ပိၵ်ႉလႄႈ ႁႃႉ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 25၊ 6 လိူၼ်၊ 2021 ၶႃႈ။ သႅင်မိူင်းလီ ယူႇတီႈမိူင်းၵဵင်းမႆႇ တေဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် တူၺ်းပၼ်လွင်ႈႁိူၼ်းယေး ၼင်ႇႁိုဝ်ႁိူၼ်းယေး တီႈယူႇတီႈသဝ်း တေလႆႈမႅၼ်ႈမဵဝ်းမၼ်းၼႃႇ။ ၵူၼ်းႁဝ်းၶႃႈၼႆႉ ၶတ်းၸႂ်ယူႇၵူႈၵေႃႉၵူႈၵူၼ်း ပုၼ်ႈတႃႇမီးငိုၼ်း။ ၵူၺ်းၵႃႈ ပေႃးဝႃႈႁိူၼ်းႁဝ်းၶႃႈ ဢမ်ႇမႅၼ်ႈမဵဝ်းမၼ်း ပေႃးၼႆၸိုင် သင်ဝႃႈႁဝ်းၶႃႈၶတ်းၸႂ်တၢၼ်ႇႁိုဝ်ၵေႃႈယဝ်ႉ မၼ်းၵေႃႈဢမ်ႇလႃႈလီဢွင်ႇ။ ပေႃးဝႃႈမၼ်းဢွင်ႇမႃး ႁိုင်ႁိုင်ၼၢၼ်းၼၢၼ်း ဢွင်ႇပွၵ်ႈၼိုင်ႈၼႆၵေႃႈ ပေႃးလႆႈမႃးသမ်ႉ သဵင်ႈၵႂႃႇမူတ်းၵႂႃႇၶိုၼ်း ဢမ်ႇတၼ်းႁူႉတၼ်းႁၼ် ဢမ်ႇတၼ်းလႆႈၵဵပ်းဝႆႉႁိုင် သမ်ႉၶိုၼ်းသဵင်ႈၵႂႃႇ မီးလွင်ႈမီးတၢင်းလႄႈသဵင်ႈၵႂႃႇ။ ဢမ်ႇၼၼ်ၵေႃႈ ၵူၼ်းမၢင်ၵေႃႉၼႆႉ ယူႇ 6 ပီ 7 ပီ သမ်ႉပေႃးပဵၼ်ၵူၼ်းမီး။ တူၵ်းတႃႇႁဝ်းသမ်ႉ ယူႇမႃးႁိုင်ၼႃႇယဝ်ႉ သဵင်ႈသင်သမ်ႉ ပဵၼ်ၼၼ်မီး ၸႃႉၵႃႈၸိူဝ်းၼႆႉ ႁဝ်းတေယွၼ်းမႃးတူၺ်းပၼ်ႁိူၼ်း ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈယူႇ ႁႂ်ႈမႅၼ်ႈမဵဝ်းမၼ်း ၵူႈၵေႃႉၵူႈၵူၼ်းၼၼ်ႉၶႃႈ။ ယွၼ်းဢဝ်တၢင်းႁူႉမႃးတူၺ်းပၼ်ႁိူၼ်း ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ တူၺ်းၼႂ်းၵျၢမ်းလေႃးၵၶႃႈ။ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၶႃႈၼေႃႈ။ ၸွင်ႇပႆႇလႆႈယိၼ်းသဵင်ၵၼ်ၼေႃႈၶႃႈ။ ၸွင်ႇလႆႈယိၼ်းသဵင်ယဝ်ႉၶႃႈ၊ ၸွင်ႇလႆႈယိၼ်းသဵင်ယဝ်ႉၶႃႈ။ ၸွင်ႇလႆႈယိၼ်းသဵင်ယဝ်ႉၶႃႈႁိုဝ်။ ဘိက္ခဝေ တုက္ခနိရောဓ။ ၸဝ်ႈလီၶႃႈ။ ယင်းပႆႇၶိုၼ်ႈမႃးလႃႇ။ ပႆႇၶိုၼ်ႈမႃးၶႃႈ၊ ပႆႇၶိုၼ်ႈမႃးၶႃႈ။ မၼ်းၶိုၼ်ႈမႃးလႃႇ။ မၼ်းႁၼ်ၵူၺ်း။ ပေႃးဝႃႈ ၽႂ်ႁၼ်ၼႆ ၵူတ်းသျႄးမႃးဢၼ်ၼိုင်ႈၶႃႈ။ တီႈၼႆႈမၼ်းၶိုၼ်ႈၶႃႈ၊ တီႈၶိူင်ႈဢၼ်ထွမ်ႇၼႆႉ မၼ်းၶိုၼ်ႈၶႃႈၼေႃႈ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉၶဝ် ၵူတ်းသျႄးၵေႃႉၶႃႈ။ တေထွမ်ႇတူၺ်းဝႃႈ ၸွင်ႇသဵင်မၼ်းပႆႇယိၼ်းလီၼႆၵူၺ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ ၽႂ်ႁၼ်ၼႆ ၵူတ်းသျႄးမႃးဢၼ်ၼိုင်ႈၶႃႈ။ တီႈၼႆႈမၼ်းၶိုၼ်ႈၶႃႈ၊ တီႈၶိူင်ႈဢၼ်ထွမ်ႇၼႆႉ မၼ်းၶိုၼ်ႈၶႃႈၼေႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူတ်းသျႄးၵေႃႉၶႃႈ။ တေထွမ်ႇတူၺ်းဝႃႈ ၸွင်ႇသဵင်မၼ်းပႆႇယိၼ်းလီၼႆၵူၺ်း။ မႂ်ႇသုင်ၶႃႈ။ မႃးၶႃႈ မႃးယဝ်ႉၶႃႈ မႃးယဝ်ႉၶႃႈ။ ၶွပ်ႈၶုၼ်ၶႃႈ။ မီးတီႈဝၢင်းၼႃႇ မီးတီႈဝၢင်း မီးတီႈဝၢင်း ဝၢင်းၵၼ်ၼႆၶႃႈ။ ယိၼ်းလီၶႃႈ ယိၼ်းလီၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေလၢတ်ႈလွင်ႈႁိူၼ်းၼႃႇ လွင်ႈႁိူၼ်း။ ႁိူၼ်းၼႆႉ လၢႆးမေးႁိူၼ်း ႁိူၼ်းဢၼ်ႁဵတ်းသေ ပိူၼ်ႈႁဵတ်းဝႆႉဢွၼ်တၢင်း ပိူၼ်ႈႁဵတ်းမႃးႁိုင် ႁဝ်းသမ်ႉတေၵႂႃႇယူႇ။ လၢႆးမေးမၼ်းၼႆႉ မေးႁႂ်ႈလီၼႆႉ တႃႇမဵဝ်းၼိုင်ႈၼႆႉ တႃႇမဵဝ်းၼိုင်ႈၼႆႉ ၵွၵ်းဢဝ်လဵၵ်းမၼ်းဢွၵ်ႇမူတ်းမူတ်းၶႃႈၼႃႇ၊ ၵွၵ်းဢဝ်လဵၵ်းမၼ်းဢွၵ်ႇမူတ်းမူတ်း ႁႄႉ ႁႂ်ႈလႅတ်ႇၼႆႉလႆႈသွင်ႇလူင်းမႃး။ ပေႃးလႅတ်ႇၼႆႉထွင်ႇလူင်းမႃးယဝ်ႉၼႆ ပေႃးဝၢႆးလႅတ်ႇထွင်ႇယဝ်ႉ ၵွၵ်းပႅတ်ႈႁႂ်ႈ 2-3 ဝၼ်း သမ်ႉၶိုၼ်းမႃးမုင်းၶိုၼ်းၼႃႇ၊ သမ်ႉၶိုၼ်းမႃးမုင်းၶိုၼ်း။ ယဝ်ႉၵေႃႈ ၼႆႉၵေႃႈ ပိူၼ်ႈႁွင်ႉဝႃႈ မေးႁိူၼ်းၶႃႈ။ ယူႇလႆႈၶႃႈ ႁိူၼ်းၸိူင်ႉၼႆၼႆႉ။ ၶႂ်ႈပဵၼ်ႁိူၼ်းၸိူင်ႉႁိုဝ်ပဵၼ်၊ ၶႂ်ႈပဵၼ်ႁိူၼ်းဢၼ်ပိူၼ်ႈဝႃႈ မီးၵူၼ်းတၢႆၵႅၼ်ၶေႃးၼႂ်းမၼ်းဢေႃႈ၊ မီးၵူၼ်းတၢႆဢမ်ႇႁၼ်ၸႂ်ၼၼ်ႉ ၼႂ်းမၼ်းဢေႃႈ၊ မီးၵူၼ်းဢၼ်ၶႃႈတူဝ်တၢႆ ၵူၼ်းတၢႆႁုင်ၼႂ်းမၼ်းဢေႃႈ ၸႃႉၵႃႈၸိူဝ်းၼၼ်ႉ ႁိူၼ်းၸိူဝ်းၼၼ်ႉၼၼ်ႉ ပိူၼ်ႈဢမ်ႇၶႂ်ႈယူႇ။ ၵူၺ်းၵႃႈ လၢႆးမေးမၼ်းၼႆႉ မၼ်းမီးယူႇသၢမ်လၢႆး သီႇလၢႆး ၶႃႈတေၸၢမ်းလၢတ်ႈၼႄ ဢဝ်မႃးလၢတ်ႈၼႄ ဢဝ်မႃးတၢင်ႇပျႃးၼႄ ပေႃႈမႄႈပီႈၼွင်ႉၶဝ်။ မဵဝ်းထီႉၼိုင်ႈၼႆႉ ၽုၺ်ႇပႅတ်ႈ ၽုၺ်ႇပႅတ်ႈမူတ်းမူတ်းၶႃႈ။ ဢၼ်မုင်းၼႆႉၼႃႇ ဢၼ်မုင်းၼႆႉ ၽုၺ်ႇပႅတ်ႈမူတ်းမူတ်း ႁႄႉ ပွႆႇလႅတ်ႇၼႆႉ ထွင်ႇလူင်းမႃး ပေႃးလႅတ်ႇၼႆႉ ထွင်ႇၵူႈၸွၵ်းၵူႈၸဵင်ႇဢႃႉ ပေႃးပူၼ်ႉႁႂ်ႈ 3 ဝၼ်းၼႆ ၶိုၼ်းမႃးမုင်းၶိုၼ်းဢႃႉ။ ပေႃးမုင်းၶိုၼ်းၵေႃႈ ဢၼ်ၼႆႉၵေႃႈ ယူႇလႆႈၶႃႈ။ ဢၼ်ၼႆႉပဵၼ်လၢႆးထီႉၼိုင်ႈၶႃႈၼႃႇ။ ပိုတ်ႇပႅတ်ႈသဵင်ႈသဵင်ႈ 3 ဝၼ်း ယဝ်ႉၵေႃႈ ၶိုၼ်းမႃးမုင်းၶိုၼ်းမိူၼ်ၵဝ်ႇ။ ဢၼ်ၼႆႉပဵၼ်လၢႆးထီႉၼိုင်ႈ။ လၢႆးထီႉသွင်ၼႃႇ လၢႆးထီႉသွင် လၢႆးထီႉသွင်ၼႆႉ ႁဝ်းၶႃႈ ဢမ်ႇလႆႈၵွၵ်း ဢမ်ႇလႆႈယႃႉ သိုဝ်ႉၵိူဝ်ၼႃႇ သိုဝ်ႉၵိူဝ်မႃးၼမ်ၼမ် သိုဝ်ႉၵိူဝ်မႃးၼမ်ၼမ် ဢဝ်မႃးပဵၼ်ထူင်လူင်လႄႈ ၵိူဝ်ၼႆႉ ဢဝ်ၵိူဝ်ၼႆႉမႃးပိုၼ် ပိုၼ် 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 ဢဝ်ၵိူဝ်ၼႆႉ ပိုၼ်ၸွတ်ႇၸွတ်ႇၸေးၸေး ပိုၼ်ၵူႈၸွၵ်းၵူႈၸဵင်ႇ ပိုၼ်ၵႂႃႇၵူႈတီႈၵူႈတၢင်း ပိုၼ်ႁႂ်ႈမၼ်းၼႂ်းႁိူၼ်းၼႆႉ ပဵၼ်ၵိူဝ်ပႅတ်ႈတင်းမူတ်းၶႃႈ။ ပဵၼ်ၵိူဝ်ပႅတ်ႈတင်းမူတ်း ဝႆႉ 3 ဝၼ်းၶႃႈၼႃႇ ဝႆႉ 3 ဝၼ်း။ ပေႃးတဵမ် 3 ဝၼ်းယဝ်ႉၼႆၵေႃႈ ၶိုၼ်းမႃးပတ်း ပတ်း ပတ်း ပတ်းၽဵဝ်ႈၵိူဝ်ၼႆႉၵႂႃႇပႅတ်ႈၶႃႈ။ မႃးပတ်းဢဝ်ၵိူဝ်တင်းသဵင်ႈၼႆႉၵႂႃႇပႅတ်ႈၶႃႈၼႃႇ။ ပတ်းဢဝ်ၵိူဝ်တင်းသဵင်ႈၵႂႃႇပႅတ်ႈ ယဝ်ႉၵေႃႈ ဢၼ်ၼႆႉၵေႃႈ ယူႇလႆႈၶႃႈ။ ၼႆႉပဵၼ်လၢႆးထီႉသွင်ၼႃႇ လၢႆးထီႉသွင် လၢႆးမေးႁိူၼ်း။ သင်ဝႃႈႁဝ်းယိၼ်းၶၢဝ်ႇဝႃႈ ႁိူၼ်းၼၼ်ႉ မီးမဵဝ်းၼိုင်ႈမဵဝ်းၼိုင်ႈ ပဵၼ်မဵဝ်းၼိုင်ႈမဵဝ်းၼိုင်ႈ လႄႈ ႁဝ်းတေၵႂႃႇယူႇၵႃႈၼၼ်ႉ ႁဝ်းသမ်ႉလူဝ်ႇမေး ႁႄႉ တွင်ႈၵႂႃႇယူႇ ၼႃႇ လၢႆးထီႉသွင်ဢႃႉၼေႃႈ။ လၢႆးထီႉသၢမ်ၼႃႇ လၢႆးထီႉသၢမ် ဢဝ်ၵိူဝ်ၼႆႉ သႂ်ႇၼႂ်းၼမ်ႉၼႃႇ ဢဝ်ၵိူဝ်ၼႆႉ သႂ်ႇၼႂ်းၼမ်ႉ တင်းၵိူဝ် တင်းသေႃးတႃႇၼႃႇ ၸႄႈဝႆႉႁႂ်ႈၸူဝ်ႈမွင်းၶႃႈၼႃႇ။ ၵိူဝ်တင်းသေႃႇတႃႇၼၼ်ႉ ၸႄႈဝႆႉ 1 ၸူဝ်ႈမူင်း ၸႄႈဝႆႉလေႃးၵၼ်။ ပေႃးဝႃႈလႆႈၸူဝ်ႈမူင်းၼိုင်ႈယဝ်ႉၼႆ ဢဝ်ၼမ်ႉၵိူဝ်ၼႆႉ ၼမ်ႉၵိူဝ်တင်းၼမ်ႉသေႃႇတႃႇၼႆႉ ဢဝ်ၽႅတ်းၼႃႇ ၽႅတ်းၼႂ်းႁိူၼ်းၼႆႉ ၽႅတ်းၸွတ်ႇၸွတ်ႇၸေးၸေး ၽႅတ်းၵူႈၸွၵ်းၵူႈၸဵင်ႇ ယဝ်ႉၵေႃႈ ၵႂႃႇဢဝ်မၢၵ်ႇၸၢင်ႈ ဝႂ်မၢၵ်ႇၸၢင်ႈ ယွတ်ႈမၢၵ်ႇၸၢင်ႈ လုၵ်ႈမၢၵ်ႇၸၢင်ႈ ၸိူဝ်းၼႆႉ မႃးသႂ်ႇၼႂ်းဢၼ်ႁဝ်းၸႄႈဝႆႉၼမ်ႉၵိူဝ်ၼၼ်ႉၼႃႇ ဢၼ်တီႈႁဝ်းဢဝ်ဝၢၼ်ႇၸူဝ်ႇလူင်ႇ ၸႄႈၼမ်ႉၵိူဝ်ဝႆႉ မီးၵိူဝ်တင်းသေႃႇတႃႇႁႂ်ႈၼၼ်ႉ တီႈႁဝ်းၸႄႈဝႆႉၼၼ်ႉၼႃႇ။ သေႃႇတႃႇၼႆႉ ဢမ်ႇၸႂ်ႈသေႃႇတႃႇပိူၼ်ႈႁဵတ်းၶၢင်ႇပွင်းၶႃႈ ပဵၼ်သေႃႇတႃႇၵမ်ႈၶႃႈၵႃႇမၼေႇၼႃႇ သေႃႇတႃႇဢၼ်ပိူၼ်ႈလၢင်ႉ ပဵၼ်ထႅင်ႈမဵဝ်းၵူၺ်းၶႃႈ ၵမ်ႈၶႃႈမၼေႇ။ သေႃႇတႃႇဢၼ်ပိူၼ်ႈ ဢၼ်ႁဝ်းၶႃႈႁူႉၸၵ်းၼႆႉ သေႃႇတႃႇၼႆႉ မၼ်းၼမ်ၼႃႇၼေႃႈ။ သေႃႇတႃႇဢၼ်ၵိၼ်ၸွမ်းလဝ်ႈ ဢၼ်ပဵၼ်ၼမ်ႉ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉသေႃႇတႃႇ။ ယဝ်ႉၵေႃႈ သေႃႇတႃႇၼႂ်းပယႃႇသေႇၼႃႇ ၼႂ်းပယႃႇသေႇ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉသေႃႇတႃႇ။ ယဝ်ႉၵေႃႈ သေႃႇတႃႇဢၼ်မႄႈၵႃႉၶဝ်ႁဵတ်းၶၢင်ႇပွင်းၶၢႆ ဢၼ်ၼၼ်ႉၵေႃႈ သေႃႇတႃႇ။ သေႃႇတႃႇၼႆႉ ၼမ်ၼႃႇ ၵူၺ်းၵႃႈ ဢၼ်လုင်းသြႃႇၶဝ်ၸႂ်ႉပဵၼ်ဢီႈယႃ ဢၼ်ဝႃႈဢၢပ်ႇ ဢဝ်မႃးဢၢပ်ႇၼႆႉၵေႃႈ ပေႃးဢၢပ်ႇၼႆႉၵေႃႈ ႁဝ်းဢဝ်ၸႄႈသႂ်ႇၼႂ်းဝၢၼ်ႇၸူဝ်ႇလူင်ႇယႂ်ႇယႂ်ႇၼႃႇ ႁဝ်းၸႄႈသႂ်ႇၼႂ်းဢၢင်ႇယႂ်ႇယႂ်ႇ ယဝ်ႉၵေႃႈ ၼႂ်းပုင်းယႂ်ႇယႂ်ႇ ယဝ်ႉၵေႃႈ ပေႃးၸႄႈယဝ်ႉၼႆ တင်းသေႃႇတႃႇႁေ တင်းၵိူဝ်ႁေ ၸႄႈဝႆႉ ႁဝ်းၵေႃႈလူင်းၸႄႈ လူင်းထွတ်ႇသိူဝ်ႈၸႄႈႁေၼႆ ထွတ်ႇသိူဝ်ႈထွတ်ႇၶူဝ်းႁေ ၸႄႈၼႂ်းဢၢင်ႇၼၼ်ႉ 1 ၸူဝ်ႈမူင်းၼႃႇ။ ပေႃးႁဝ်းၸႄႈတဵမ်ၸူဝ်ႈမူင်းယဝ်ႉၵေႃႈ ႁဝ်းတေလၢင်ႉပႅတ်ႈ ဢၼ်မဵဝ်းဢမ်ႇလီတီႈတူဝ်ႁဝ်းၼႆႉ လၢင်ႉပႅတ်ႈမူတ်းဢႃႉ။ ဢၼ်ပိူၼ်ႈၵိၼ်ႁဝ်း ဢၼ်ပိူၼ်ႈၼိၵ်ႈၼၢမ်ႇႁဝ်း ဢၼ်ပိူၼ်ႈၵိၼ်ႁဝ်း ဢၼ်ပိူၼ်ႈၼိၵ်ႈၼၢမ်ႇႁဝ်း ဢၼ်ပိူၼ်ႈလႃႇႁဝ်း ဢၼ်ပိူၼ်ႈသႄႉႁဝ်း ဢၼ်ပိူၼ်ႈၼိၵ်ႈၼၢမ်ႇႁဝ်း ပေႃးႁဝ်းၸႄႈ 1 ၸူဝ်ႈမူင်းၼႆလႄႈ မၼ်းလၢင်ႉပႅတ်ႈမူတ်းဢႃႉ တီႈတူဝ်ႁဝ်းၼႆႉၼႃႇ။ ၵူၺ်းၵႃႈ ဢၼ်ႁဝ်းၶႃႈၸႂ်ႉၼႆႉ ပဵၼ်သေႃႇတႃႇၸိူင်ႉၼႆၶႃႈ တွင်းဝႆႉၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ပႅၵ်ႉၵိင်ႉသူဝ်ႇတႃႇ ၼႆၶႃႈၼႃႇ၊ ပႅၵ်ႉၵိင်ႉသူဝ်ႇတႃႇၼႃႇ၊ ပႅၵ်ႉၵိင်ႉသူဝ်ႇတႃႇၶႃႈ။ ပေႃးပဵၼ်ၵႂၢမ်းထႆးၼႆႉ ႁွင်ႉဝႃႈ ပႅၵ်ႉၵိင်ႉသူဝ်ႇတႃႇၶႃႈၼေႃႈ၊ ပႅၵ်ႉၵိင်ႉသူဝ်ႇတႃႇ ဢၼ်ၼႆႉၶႃႈ တီႈႁဝ်းၶႃႈဝႃႈ ပေႃးဝႃႈ ၵူၼ်းႁဝ်းၼႆႉၵေႃႈ 1 လိူၼ်ၼိုင်ႈပွၵ်ႈ လူဝ်ႇဢၢပ်ႇ၊ 1 ပီၼိုင်ႈပွၵ်ႈ လူဝ်ႇလႆႈဢၢပ်ႇ။ ပေႃးႁဝ်းဢၢပ်ႇၼႆၵေႃႈ ႁဝ်းဢဝ်ဝႂ်မၢၵ်ႇၸၢင်ႈ ဢဝ်မၢၵ်ႇၸၢင်ႈ ၸိူဝ်းၼႆႉ မႃးသႂ်ႇၼႂ်းဝၢၼ်ႇႁေ ယဝ်ႉၵေႃႈ ဢဝ်ၼမ်ႉသႂ်ႇၼမ်ၼမ် ဢဝ်ၵိူဝ်ၼႆႉ မႃးသႂ်ႇၸွႆႈ ၵိူဝ်ႁေၸွႆႈ ယဝ်ႉၵေႃႈ သေႃႇတႃႇၼႆႉ ႁေသၢမ်ၸွင်ႈ ပေႃးသႂ်ႇယဝ်ႉၵေႃႈ ၸႄႈဝႆႉ ယဝ်ႉၵေႃႈ ထွတ်ႇၶူဝ်းထွတ်ႇလဵင်း ဝႆႉၵိုတ်းၵူၼ်ပွတ်းၵႄႈၼႃႇ။ လူင်းၵႂႃႇၸႄႈတင်းတူဝ်ၶႃႈၼႃႇ၊ ၸႄႈထိုင်ၶေႃးၼႆႉၵႃႈ ၸႄႈယူႇပဵၼ်ၸူဝ်ႈမူင်းဢႃႉ။ ပေႃးၸႄႈယဝ်ႉၵေႃႈ ၶိုၼ်းဢၢပ်ႇ ၶိုၼ်းသုၵ်ႈ ၶိုၼ်းသီ ၶိုၼ်းလၢင်ႉ ၶိုၼ်းလဵၼ်ႈယူႇၼႂ်းၼမ်ႉ 1 ၸူဝ်ႈမူင်း။ ပေႃးလႆႈၸိူင်ႉၼၼ်ယဝ်ႉၵေႃႈ ၶိုၼ်းဢၢပ်ႇၼမ်ႉႁေၵေႃႈ သႂ်ႇၶူဝ်းသႂ်ႇလဵင်းႁေ လီတင်းပီၶႃႈ လၢပ်ႈလီတင်းပီဢႃႉ။ ပေႃးႁဝ်းတေၽႅတ်းႁိူၼ်း ႁဝ်းတေမႄးႁိူၼ်း ၼႂ်းတွၼ်ႈထီႉသၢမ်ၼႆႉၵေႃႈ ႁဵတ်းၼၼ်ၶႃႈ။ ၼႂ်းတွၼ်ႈထီႉသၢမ်ၼႆႉ ႁဝ်းၵေႃႈဢဝ်မၢၵ်ႇၸၢင်ႈ ဝႂ်မၢၵ်ႇၸၢင်ႈ ယွတ်ႈမၢၵ်ႇၸၢင်ႈ မၢၵ်ႇၸၢင်ႈ မၢၵ်ႇၸၢင်ႈၶႃႈၼႃႇ မၢၵ်ႇၸၢင်ႈၼႆႉ မၼ်းႁၢင်ႈလီၼႃႇ ၼႂ်းမိူၼ်ၸိူင်ႉသႅင် ပေႃးသုၵ်းမႃး လႅင်ၸွင်ႁွင်ႈၸွင်ႁွင်ႈၼႃႇ မၢၵ်ႇၸၢင်ႈၶႃႈၼေႃႈ။ ပေႃႈမႄႈပီႈၼွင်ႉတႆးႁဝ်း ထႃႈတေႁူႉၵမ်ႈၼမ်လႄႈ မၢၵ်ႇၸၢင်ႈသႂ်ႇႁေ ၵိူဝ်သႂ်ႇ သေႃႇတႃႇသႂ်ႇ ဢဝ်ၽႅတ်းၼႂ်းႁိူၼ်းၶႃႈ၊ ၽႅတ်းၵူႈၸွၵ်းၵူႈၸဵင်ႇ ၽႅတ်းၵူႈတီႈၵူႈတၢင်း ၽႅတ်းၸွတ်ႇၸွတ်ႇၸေးၸေး။ ပေႃးၽႅတ်းယဝ်ႉ ပေႃးပူၼ်ႉၵႂႃႇ 3 ဝၼ်း ၶိုၼ်းမိူဝ်းပတ်း မိူဝ်းၽဵဝ်ႈ မိူဝ်းၸဵတ်ႉ မိူဝ်းထူ ယူႇလႆႈယဝ်ႉၶႃႈ ႁိူၼ်းလင်ၼၼ်ႉၼႃႇ ယူႇလႆႈယဝ်ႉၶႃႈၼႃႇ ယူႇလႆႈ။ ၼႆႉပဵၼ်မဵဝ်းထီႉသၢမ်။ ၵႃႈၼႂ်းမဵဝ်းထီႉသီႇၼႃႇ မဵဝ်းထီႉသီႇ မဵဝ်းထီႉသီႇၼႆႉ ၽိတ်ႈပၢင်းဢဝ်ၸဝ်ႈရႁၢၼ်းၸဵတ်းပႃး ၽိတ်ႈပၢင်းဢဝ်ၸဝ်ႈရႁၢၼ်းၸဵတ်းပႃး ဢမ်ႇၼၼ်ၵေႃႈ ၸဝ်ႈရႁၢၼ်းၵဝ်ႈပႃး ၽိတ်ႈပၢင်းဢဝ်ၸဝ်ႈရႁၢၼ်းၵဝ်ႈပႃးၼႃႇ ႁႂ်ႈၸဝ်ႈရႁၢၼ်းၵဝ်ႈပႃးၼၼ်ႉ မႃးဝၼ်းပလိၵ်ႈ ပတ်းၵမ်ႇၽဝႃႇၼႃႇ ဝၼ်းပလိၵ်ႈ ၽတ်းၵမ်ႇၽဝႃႇ။ ပေႃးဝႃႈ ဝၼ်းပရိၵ်ႈၽတ်းၵမ်ႇၽဝႃႇယဝ်ႉၼႆ ပေႃးၸဝ်ႈရႁၢၼ်းၶဝ် ဝၼ်းပရိၵ်ႈၽတ်းၵမ်ႇၽဝႃႇယဝ်ႉ ႁဝ်းဢဝ်မၢၵ်ႇသၢႆး မၢၵ်ႇႁိၼ် မၢၵ်ႇႁိၼ် မၢၵ်ႇသၢႆး မၢၵ်ႇၶွၼ် ၶဝ်ႈသၢၼ် ဢၼ်ၶဝ်ၸဝ်ႈမုၼ်းဝႆႉပၼ်ႁဝ်းၼၼ်ႉ ႁဝ်းၵေႃႈဢဝ်ၽႅတ်ႈၼႂ်းႁိူၼ်းၼႆႉ ၸွတ်ႇၸွတ်ႇၸေးၸေးၼႃႇ၊ ဢဝ်ၽႅတ်ႈၸွတ်ႇၸွတ်ႇၸေးၸေး။ ပေႃးဝႃႈ ၸဝ်ႈရႁၢၼ်းၶဝ်ၸဝ်ႈ မႃးၽတ်းၵမ်ႇၽဝႃႇ ဝၼ်းပရိၵ်ႈ ဝၼ်းပရိၵ်ႈၽတ်းၵမ်ႇၽဝႃႇယဝ်ႉၼႆ ႁဝ်းၵေႃႈၵၢပ်ႈသွမ်းဝၼ်းႁေ ၵၢပ်ႈသွမ်းဝၼ်းႁေ လူႇတၢၼ်းယၢတ်ႇၼမ်ႉႁေ။ ပေႃးၵၢင်ၶမ်ႈမႃးယဝ်ႉၼႆ ႁဝ်းၵႂႃႇႁွင်ႉၸရေးၶဝ်ၵေႃႈလႆႈ၊ ပေႃးဢမ်ႇၼၼ်ၵေႃႈ တူဝ်ၸဝ်ႈၵဝ်ႇႁဵတ်းၵေႃႉလဵဝ်ၵေႃႈလႆႈ။ ႁဝ်းလူဝ်ႇႁေႃးၸိၼ်ႇတႃႇမၼိ သၢမ်ပႅၼ်ႇၶႃႈၼႃႇ၊ ႁေႃးၸိၼ်ႇတႃႇမၼိ သၢမ်ပႅၼ်ႇ၊ ႁေႃးႁင်းၵူၺ်းၵေႃႈလႆႈ၊ ႁေႃးႁင်းၵူၺ်းၵေႃႈလႆႈ၊ ႁေႃးသၢမ်ပႅၼ်ႇ။ ၵူၺ်းၵႃႈ ၸိၼ်ႇတႃႇမၼိၼႆႉ ပေႃးဝႃႈၽႂ်တေႁေႃး ၵေႃႉလႂ်တေႁေႃး ၵူၼ်းဢၼ်တေႁေႃးၸိၼ်ႇတႃႇမၼိၼၼ်ႉ တေလႆႈၶတ်းၽယႃႇၸမၢတ်ႈ ဢဝ်ၼေႃႇၵူၺ်ႈၼေႃႇဢွႆႈ မႃးႁဵတ်းသီႇသဝ် ၶတ်းၽယႃႇၸမၢတ်ႈႁေ တေလႆႈၼင်ႈသုင်သုင်ၶႃႈၼႃႇ၊ တေလႆႈၼင်ႈသုင်သုင်၊ ယႃႇပေၼင်ႈတီႈပိုၼ်ႉၼႃႇ၊ ယႃႇပေၼင်ႈတီႈပိုၼ်ႉ၊ ၼင်ႈသုင်သုင်ၶႃႈ။ ပေႃးၼင်ႈသုင်ယဝ်ႉ ၼင်ႈၼိူဝ်ၵွပ်ႉ ၼင်ႈၼိူဝ်ၵွပ်ႉၶႃႈၼႃႇ။ ႁေယဝ်ႉၵေႃႈ ႁေႃးၸိၼ်ႇတႃႇမၼိ သၢမ်ပႅၼ်ႇ။ ပေႃးႁေႃးၸိၼ်ႇတႃႇမၼိယဝ်ႉၼႆၵေႃႈ တင်းၼမ်ႉမုၼ်းၸဝ်ႈသင်ႇၶႃႇႁေ တင်းဢၼ်ၼမ်ႉမုၼ်းၸိၼ်ႇတႃႇမၼိႁေ ဢဝ်ၽႅတ်ႈၸွတ်ႇၸွတ်ႇၸေးၸေး ၽႅတ်ႈတၢင်းၼွၵ်ႈႁိူၼ်းၼႂ်းႁိူၼ်း ၽႅတ်ႈၵူႈတီႈၵူႈတၢင်းပႃးၼႆ ယူႇလႆႈၶႃႈ။ ႁိူၼ်းလင်ၼၼ်ႉ မီးသီႇလၢႆးၶႃႈ၊ လၢႆးမႄးႁိူၼ်းၼႃႇ မီးသီႇလၢႆး။ ဢဝ်လၢႆးလႂ်ၵေႃႈလႆႈ ၵမ်ၸႂ်ႁဝ်းၼႃႇ၊ ယူႇတီႈၸႂ်ၸဝ်ႈႁိူၼ်း တေမႄးလၢႆးလႂ်ၵေႃႈလႆႈ၊ တေႁဵတ်းလၢႆးလႂ်ၵေႃႈလႆႈ၊ ယူႇတီႈႁူဝ်ၸႂ်ၸဝ်ႈႁိူၼ်းၼၼ်ႉၶႃႈ။ ၼႆႉပဵၼ်လၢႆးမႄးႁိူၼ်း ဢၼ်ၶႃႈလၢတ်ႈ တၢင်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႃႇ။ ဢၼ်ၵမ်းၼႆႉ သမ်ႉမႃးတူၺ်းထႅင်ႈၼႃႇ၊ ႁဝ်းၶႃႈႁႃငိုၼ်းၵူႈၵေႃႉ ႁႃငိုၼ်းၵူႈၵေႃႉ ႁဵတ်းၵၢၼ်ၵူႈၵေႃႉ ၵႃႉၶၢႆၵူႈၵေႃႉ ႁဵတ်းသင်လႄႈ ၵူၼ်းသထေးၼႆႉ ႁဵတ်းသင်လႄႈ ၶဝ်တူၺ်းပႄႇတၢင်ႇ၊ ၵူၼ်းသထေးၼႆႉ ႁဵတ်းသင်လႄႈ ၶဝ်ၸူးတူၺ်းပႄႇတၢင်ႇလႃႇၼႆ၊ ႁဵတ်းသင်လႄႈ ၶဝ်မႃးၸူးတူၺ်းလေႃးၵလႃႇၼႆ၊ သထေးၼႆႉ ၶဝ်သမ်ႉပေႃးပဵၼ်သထေး ပဵၼ်ၵူၼ်းမၢၵ်ႈၵူၼ်းမီး ၵွပ်ႈသင် ၶဝ်သမ်ႉမႃးၸူးသြႃႇတူၺ်းယူႇလႃႇ၊ ၶဝ်မႃးၸူးသြႃႇတူၺ်းယူႇလႃႇ။ ထွမ်ႇဝႆႉလီလီၶႃႈ ၵႂၢမ်းတွပ်ႇမၼ်း။ ၵႂၢမ်းတွပ်ႇမၼ်းၵေႃႈဝႃႈ ပိူၼ်ႈပဵၼ်သထေးၼႆႉၼႃႇ၊ ပိူၼ်ႈပဵၼ်သထေးၼႆႉ ပိူၼ်ႈၼွင်ႇတႃႉ ပေႃးထဝ်ႈမႃးၵူဝ်ၽၢၼ်ၼႆၶႃႈဝႃႈ။ ၵူၼ်းသထေးၼႆႉ ၶဝ်ၼွင်ႇတႃႉဝႃႈ ပေႃးထဝ်ႈမႃးၵူဝ်ၽၢၼ် ပေႃးထိုင်ပၢၼ်လုၵ်ႈပၢၼ်လၢၼ် ၵူဝ်တုၵ်ႉၶ လႄႈ ႁဝ်းတူၺ်းဝႆႉ ပုၼ်ႈတႃႇဝၼ်းမိူဝ်းၼႃႈ ၼႆဝႃႈ သထေးၼႆႉ။ ပေႃးဝႃႈ မိူဝ်ႈလဵဝ်ၼႆႉ ၶဝ်ပဵၼ်သထေးဢႃႉ၊ ၶဝ်ပဵၼ်ၵူၼ်းမီးဢႃႉ။ ဢၼ်ၼႆႉသထေး ဢၼ်ၼႆႉၵူၼ်းမီး လူဝ်ႇလႆႈတူၺ်းဝႆႉဝႃႈ မိူဝ်းၼႃႈမႃး ပေႃးထဝ်ႈမႃး ႁဝ်းလူဝ်ႇဝၢင်းၽႅၼ်ၸိူင်ႉႁိုဝ် ယႃႇပေၽၢၼ် ယႃႇပေတုၵ်ႉၶ။ ပေႃးထိုင်ပၢၼ်လုၵ်ႈပၢၼ်လၢၼ် ႁႂ်ႈၶဝ်လႆႈယူႇၶျၢမ်းသႃႇၵႂႃႇ ထိုင်ၸူဝ်ႈလုၵ်ႈၸူဝ်ႈလၢၼ် ႁဝ်းလူဝ်ႇႁဵတ်းသင်ဝႆႉ ၼႆ သထေးၶဝ် ၸင်ႇၵွႆႈမႃးတူၺ်းလေႃးၵၼႃႇ၊ တူၺ်းလေႃးၵ။ ၵႂၢမ်းထႆးပိူၼ်ႈဝႃႈ တူၺ်းႁူင်ၸုၺ်ႉၼႃႇ၊ ၵႂၢမ်းထႆးၼႆႉဝႃႈ တူၺ်းႁူင်ၸုၺ်ႉဝႆႉ ပေႃးထဝ်ႈမႃး ဢမ်ႇၼၼ်ၵေႃႈ ထိုင်လုၵ်ႈထိုင်လၢၼ် ႁႂ်ႈလႆႈပဵၼ်ၵူၼ်းၶျၢမ်းသႃႇၵႂႃႇတၢင်းၼႃႈ ၸင်ႇဝႃႈပိူၼ်ႈတူၺ်း။ ပေႃးတႆးႁဝ်းၵေႃႈ ၸူးတူၺ်းၵျၢမ်းလေႃးၵ တူၺ်းဝႆႉဝႃႈ တၢင်းၼႃႈလူဝ်ႇႁဵတ်းသင်ဝႆႉၼႃႇ။ ပေႃးဝႃႈယူႇၼႂ်းမိူင်းလူင်ၼႃႇ၊ ပေႃးယူႇၼႂ်းမိူင်းလူင်ၼႆႉ သထေးၶဝ်သိုဝ်ႉလိၼ်ၶႃႈ၊ ၶဝ်သိုဝ်ႉတီႈလိၼ်။ တီႈလိၼ်ၼႆႉ မၼ်းတေၶိုၼ်ႈၵူႈလိူၼ်ၵူႈပီ ၶိုၼ်ႈတႄႉတႄႉ၊ ရႃးၶႃးမၼ်း ၵႃႈၶၼ်မၼ်းတေၶိုၼ်ႈတႄႉတႄႉၶႃႈ တီႈလိၼ်ၼႆႉ။ သထေးၼႆႉ ၶဝ်သိုဝ်ႉတီႈလိၼ်။ ပေႃးၶဝ်သိုဝ်ႉတီႈလိၼ်လႆႈယဝ်ႉၼႆ ၶဝ်သမ်ႉမႃးတူၺ်းဝႃႈ တေလႆႈ 1 လိူၼ်ၼႆႉ တေလႆႈၶိုၼ်းၵႃႈႁိုဝ်ၼႆ ၶဝ်ၼပ်ႉတူၺ်းဢႃႉ။ ၶဝ်သမ်ႉမႃးႁဵတ်းႁိူၼ်းၼႆႉ ပဵၼ်ႁွင်ႈ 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 ပဵၼ်ႁွင်ႈၼႃႇ၊ တင်းႁွင်ႈၼွၼ်း တင်းႁွင်ႈၽြႃး တင်းႁွင်ႈႁပ်ႉၶႅၵ်ႇ တင်းသွင်ႇၾႆး တင်းႁွင်ႈၼမ်ႉ ၶဝ်ႁဵတ်းပၼ်မူတ်းမူတ်းဢေႃႈ၊ ႁဵတ်းၶႅမ်ႉၶႅမ်ႉဢေႃႈၼႆ။ ပေႃးၶဝ်ႁဵတ်းယဝ်ႉ ၶဝ်သမ်ႉတႅမ်ႈဝႃႈ ၽႂ်လႂ်ၶႂ်ႈယူႇ မႃးယူႇလႄႈ၊ ႁဝ်းတေၵဵပ်း 1 လိူၼ် 2,000 ဝၢတ်ႇၼႃႇ၊ 1 လိူၼ်ၼႆႉ ႁဝ်းတေၵဵပ်း 2,000 ဝၢတ်ႇ။ ၽႂ်ၶႂ်ႈမႃးယူႇၵေႃႈမႃးလႄႈ။ ပေႃးပိူၼ်ႈမႃး ၶဝ်ၵေႃႈၽုၺ်ႇသေႃးၶဝ်ႁဵတ်းၼႆၼႄႇ။ ႁိူၼ်းႁဝ်းၼႆႉ ႁိူၼ်းႁဝ်းႁဵတ်းဝႆႉၶႅမ်ႉၼႃႇ ဢၼ်ၼႆႉသွင်ႇၾႆး ဢၼ်ၼႆႉႁွင်ႈၼမ်ႉ ဢၼ်ၼႆႉႁွင်ႈၽြႃး ဢၼ်ၼႆႉႁွင်ႈႁပ်ႉၶႅၵ်ႇ ဢၼ်ၼႆႉႁွင်ႈၼွၼ်း ႁဝ်းႁဵတ်းဝႆႉပၼ်ၶႅမ်ႉၼႃႇယဝ်ႉ မႃးယူႇလႄႈ ၼႃႇ။ ၵူၼ်းၼႆႉ ဢၼ်တီႈမီးႁိူၼ်း ၼႃႇ ဢၼ်တီႈမီးႁိူၼ်းၼႆႉ ၶိုင်ႈၼိုင်ႈ ႁဝ်းဝႃႈၼႆလႃႈ ၼႃႇ ဢၼ်တီႈမီးႁိူၼ်းၼႆႉ ၶိုင်ႈၼိုင်ႈ ဢၼ်ဢမ်ႇမီးႁိူၼ်းၼႆႉသမ်ႉ မီးယူႇၶိုင်ႈၼိုင်ႈ။ ပေႃးတေဝႃႈ ၵူၼ်းမႃးႁႃၵိၼ်မိူင်းလူင်ၼႆႉ ဢၼ်မီးႁိူၼ်းၼိုင်ႈပုၼ်ႈ ဢၼ်ဢမ်ႇမီးႁိူၼ်းမၼ်းသၢမ်ပုၼ်ႈ။ ႁဵတ်းသင်လႄႈ ဢမ်ႇမီးႁိူၼ်းၼႆ ၵွပ်ႈပိူဝ်ႈဝႃႈ ႁိူၼ်းႁဝ်းၶႃႈၼႆႉ မီးဝၢၼ်ႈၼွၵ်ႈ မီးၼိူဝ်လွႆ ပေႃႈႁဝ်းမႄႈႁဝ်းပဵၼ်ၵူၼ်းလွႆ ယူႇၼိူဝ်ႁူၺ်ႈၼိူဝ်လွႆ ႁဵတ်းသူၼ် ႁဵတ်းၼႃး ႁဵတ်းႁႆႈ။ ပေႃးႁဝ်းၵေႃႈယႂ်ႇမႃး ႁဝ်းၸင်ႇမႃးႁႃၵိၼ်လဵင်ႉတွင်ႉ ၼႂ်းမိူင်း ၼႂ်းဝဵင်း။ ပေႃးႁဝ်းမႃးၼႆၼႆႉ ႁဝ်းတေမိူဝ်းၼွၼ်းတီႈႁိူၼ်းႁဝ်းၵေႃႈ မၼ်းၵႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းသမ်ႉမႃးႁဵတ်းၵၢၼ်ၼႂ်းမိူင်း ႁဝ်းၵေႃႈလူဝ်ႇၶၢတ်ႈယူႇၼႂ်းမိူင်းႁႂ်ႈလႄႈ ႁဵတ်းၵၢၼ်ႁႃငိုၼ်းၵၼ်ၼႆႉ ပေႃးတၼ်းႁဝ်းၵေႃႈမိူဝ်းၸူးပေႃႈမႄႈႁဝ်း ပေႃးတၼ်းႁဝ်းၵေႃႈမိူဝ်းလူႇမိူဝ်းဝႆႈပေႃႈမႄႈႁဝ်း ပဵၼ်ၸိူင်ႉၼၼ်ဝႆႉ ၵၢပ်ႈၼႂ်းမိူင်းၵူၼ်းၼႆႉ လွင်ႈၼႂ်းမိူင်းၵူၼ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သထေးၶဝ်ၸင်ႇၵွႆႈသိုဝ်ႉတီႈလိၼ် သိုဝ်ႉတီႈလိၼ်ယဝ်ႉၵေႃႈ ႁဵတ်းႁိူၼ်း ႁဵတ်းႁွင်ႈ ႁဵတ်းႁိူၼ်း ႁဵတ်းႁေႃ ၶၢတ်ႈပၼ် ၵူၼ်းၸိူဝ်းဢၼ်ဢမ်ႇမီးႁိူၼ်းသေယူႇ။ ၼႆႉၵေႃႈ လၢႆးသထေးၶဝ်ႁဵတ်းၵၼ်။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ်ၼႆႉ ပဵၼ်သထေး ၽႂ်ၵေႃႈပဵၼ်သထေးလႆႈၵူႈၵေႃႉ။ ပေႃးဝႃႈမီးငိုၼ်းမီးၶမ်းမႃး ပဵၼ်သထေးမႃးၼႆႉ သိုဝ်ႉတီႈလိၼ်ဝႆႉၼႂ်းမိူင်းၼႆႉ ပေႃးသိုဝ်ႉတီႈလိၼ်ယဝ်ႉၼႆ ႁဵတ်းႁိူၼ်းတႃႇၶၢတ်ႈၵိၼ်ၼႃႇ ႁဵတ်းႁိူၼ်းတႃႇၶၢတ်ႈၵိၼ်။ ပေႃးဝႃႈ ၶၢတ်ႈ 1 လိူၼ် 2000 ၵေႃႈယဝ်ႉ မၼ်းလႆႈတႃႇသေႇ မၼ်းလႆႈၵူႈလိူၼ်ၼႃႇ မၼ်းလႆႈၵူႈလိူၼ်။ ပီႈၼွင်ႉၶႄႇၶဝ်လၢတ်ႈၵႂၢမ်းဝႃႈ ပီႈၼွင်ႉၶႄႇလၢတ်ႈဝႃႈ ၵႆႇၼႆႉ ပေႃးႁဝ်းလဵင်ႉသေ ဢဝ်ၵိၼ်ၶႆႇမၼ်းၵူၺ်းတႄႉ ႁဝ်းတေလႆႈၵိၼ်တေႃႇၸူဝ်ႈဢသၢၵ်ႈ ဝႃႈၸိူင်ႉၼၼ်။ ၵႆႇၼႆႉ ပေႃးႁဝ်းလဵင်ႉသေ ႁဝ်းၵိၼ်ၼိူဝ်ႉမၼ်းတႄႉ ၵိၼ် 3 ဝၼ်းၵေႃႈသဵင်ႈယဝ်ႉၼႃႇ။ ၼႆႉပဵၼ်ၶေႃႈၵႂၢမ်းၶႄႇၶဝ်သွၼ်ၵၼ်။ မၼ်းမႃးပွင်ႇဝႃႈ ပေႃးႁဝ်းမီးငိုၼ်းၼႃႇ ပေႃးႁဝ်းမီးငိုၼ်း ႁဝ်းၵိၼ်ၸၢႆႇ ႁဝ်းၵိၼ်ႁႂ်ႈၸၢႆႇ ၵိၼ်ႁႂ်ႈၸၢႆႇ 3 ပီၵေႃႈသဵင်ႈၶႃႈငိုၼ်းၼႆႉ။ ၵူၺ်းၵႃႈ ပေႃးႁဝ်းမီးငိုၼ်း ပေႃးႁဝ်းသိုဝ်ႉတီႈလိၼ်ဝႆႉ ပေႃးႁဝ်းႁဵတ်းႁိူၼ်း ႁဝ်းၶၢတ်ႈပၼ်ပိူၼ်ႈ လိူၼ် 2000 2000 ပၼ်ၼႆ ႁဝ်းၵိၼ်တေႃႇၸူဝ်ႈသၢၵ်ႈၵေႃႈဢမ်ႇသဵင်ႈလႄႈ ထိုင်ပၢၼ်လုၵ်ႈပၢၼ်လၢၼ် ထိုင်ပၢၼ်လၢၼ်ပၢၼ်လဵၼ် ၵေႃႈၵိၼ်ဢမ်ႇသဵင်ႈလႆႈ ၵွပ်ႈပိူဝ်ႈဝႃႈႁဵတ်းဝႆႉယဝ်ႉ။ 1 လိူၼ်လႆႈ 2000 လႆႈဢိတ်းဢိတ်းသေတႃႉၵေႃႈ မၼ်းလႆႈၵူႈလိူၼ် မၼ်းလႆႈတႃႇသေႇၼႃႇ လႆႈၶၢဝ်းယၢဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸိူဝ်းၼႆႉ ၶဝ်ပဵၼ်ၵူၼ်းဝၢင်းၽႅၼ်ဝႆႉတၢင်းၼႃႈၶႃႈ။ ၵမ်းၼႆႉ ႁဝ်းၶဝ်ႈမႃးတူၺ်းထႅင်ႈႁိူၼ်း။ ႁိူၼ်းၼႆႉ ၵၢင်ဝၢၼ်ႈလူဝ်ႇလႆႈၵႂၢင်ႈၼႃႇ ၵၢင်ဝၢၼ်ႈလူဝ်ႇလႆႈၵႂၢင်ႈ။ ပေႃးႁဝ်းၶဝ်ႈႁိူၼ်းမႃး ၼႂ်းပိုၼ်ႉႁိူၼ်း ပိုၼ်ႉႁိူၼ်းၼႆႉ ႁႂ်ႈပဵင်းၵၼ်လီလီငၢမ်းငၢမ်းၼႃႇ ပိုၼ်ႉႁိူၼ်းႁဝ်းၼႆႉ ပဵင်းၵၼ်လီလီငၢမ်းငၢမ်း။ ပေႃးၵႂႃႇၺႃးထၢင်ၶီႈ ႁႂ်ႈထၢင်ၶီႈၼႆႉတႅမ်ႇလူင်းၼႃႇ ႁႂ်ႈထၢင်ၶီႈၼႆႉတႅမ်ႇလူင်း။ ပေႃးထၢင်ၶီႈတႅမ်ႇလူင်းယဝ်ႉ ႁဝ်းၵႂႃႇထႅင်ႈ ၵႂႃႇၺႃးသွင်ႇၾႆး သွင်ႇၾႆးၵေႃႈ ႁႂ်ႈတႅမ်ႇလူင်းၼႃႇ ႁႂ်ႈႁိူၼ်းၼႆႉ ႁႂ်ႈၶဝ်ႈမႃးယဝ်ႉ ပဵၼ်ႁၢၼ်ႉ ပဵၼ်ႁၢၼ်ႉ ပဵၼ်ႁၢၼ်ႉၸိူင်ႉၼႆ မၼ်းတေလႆႈပဵၼ်ႁိူၼ်းသထေး။ မၼ်းမိူၼ်ၸိူင်ႉၼင်ႇၼမ်ႉၼႆႉ ၼမ်ႉၼႆႉ ပေႃးမၼ်းလႆၶဝ်ႈမႃးၼႂ်းႁိူၼ်းႁဝ်းၵေႃႈ မၼ်းတေၵႂႃႇလူင်းၼႂ်းထၢင်ၶီႈ။ ပေႃးၼႂ်းထၢင်ၶီႈတဵမ်ယဝ်ႉ မၼ်းတေၵႂႃႇလူင်းၼႂ်းသွင်ႇၾႆး မၼ်းတေၵႂႃႇယိုင်ႈဝႆႉၼႂ်းႁိူၼ်းႁဝ်းၶႃႈၸိူင်ႉၼႆၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်ႁဵတ်းႁိူၼ်းၼႃႇ ပေႃးႁဵတ်းႁိူၼ်း ႁႂ်ႈထွမ်ႇလုင်းသြႃႇမိူင်းလီလၢတ်ႈၼႆႉ ႁႂ်ႈလႆႈႁဵတ်းၸွမ်းၼႃႇ သူၸဝ်ႈတေလႆႈပဵၼ်သထေး ၸွမ်းၼင်ႇၼမ်ႉၵတ်ႉသူၸဝ်ႈၼႃႇ ၸွမ်းၼင်ႇတၢင်းယိူင်းဢၢၼ်းသူၸဝ်ႈ ၸွမ်းၼင်ႇတၢင်းမုင်ႈမွင်းသူၸဝ်ႈလႆႈ။ မၢင်ၵေႃႉမီးတၢင်းမုင်ႈမွင်း မၢင်ၵေႃႉမီးတၢင်းယိူင်းဢၢၼ်း မၢင်ၵေႃႉၼႆႉ ၵျႃႉသုတ်းဢႃႉ ပိင်ႇၺႃႇၼႆႉၼႃႇ ၵျႃႉၼႃႇ ပိင်ႇၺႃႇၵျႃႉၼႃႇ ပိင်ႇၺႃႇၶႅမ်ႉၼႃႇ။ ၵူၺ်းၵႃႈ ႁဵတ်းသင်သမ်ႉၽၢၼ်။ ၵူၼ်းမီးပိင်ႇၺႃႇ ပဵၼ်ၵူၼ်းၽၢၼ် မီးၼမ်တဵမ်မိူင်း။ ၵူၼ်းမီးပိင်ႇၺႃႇ ၵူၼ်းႁဵၼ်းသုင်သုင် ႁႃၵိၼ်ဝၼ်းလႂ်ဝၼ်းၼၼ်ႉ မီးတဵမ်မိူင်း။ ႁဵတ်းသင်လႄႈပဵၼ်ၸိူင်ႉၼႆၼႆ ၵွပ်ႈပိူဝ်ႈဝႃႈ ပိင်ႇၺႃႇၼႆႉ ပေႃးႁဝ်းႁူႉၽၢႆႇလဵဝ် ပေႃးႁဝ်းတူၺ်းၽၢႆႇလဵဝ် မၼ်းတဵမ်ထူၼ်ႈၶႃႈ။ ၼႂ်းလုမ်ႈၾႃႉ မၼ်းမီးသွင်ၽၢႆႇၶႃႈဢေႃႈ။ ၼႂ်းလုမ်ႈၾႃႉ မီးၵၢင်ဝၼ်း မီးၵၢင်ၶိုၼ်း။ ၵၢင်ဝၼ်းပဵၼ်သီၶၢဝ် ၵၢင်ၶိုၼ်းပဵၼ်သီလမ်။ ၼႂ်းလုမ်ႈၾႃႉ မီးၵူၼ်းၸၢႆး မီးၵူၼ်းယိင်း မီးသွင်မဵဝ်းၶႃႈ။ ၼႆႉ ၶႄႇၶဝ် မီးၽိင်ႈငႄႈ ပေႃးၵိၼ်ၶဝ်ႈ ယင်းလူဝ်ႇၸႂ်ႉမႆႉသွင်ဢၼ်ၼႃႇ။ ပေႃးၵိၼ်ၶဝ်ႈ ၸႂ်ႉမႆႉသွင်ဢၼ် ႁႂ်ႈၵိပ်ႈၵိၼ်ၸိူင်ႉၼႆၶႃႈ။ ၵိပ်ႈၵိၼ် ၵိပ်ႈၵိၼ် ၵိပ်ႈၵိၼ်။ ပေႃးဝႃႈ ပေႃးမီးဢၼ်လဵဝ်ၵေႃႈ မၼ်းၵိၼ်ဢမ်ႇလႆႈၶႃႈၼႆႉ ၵိၼ်ဢမ်ႇလႆႈ ၵိၼ်ဢိမ်ႇလႆႈ။ ၼႆႉပဵၼ်ၵႂၢမ်းသွၼ် ပိုၼ်ႉထၢၼ် ငဝ်ႈၶၢမ်ႇပိုၼ်ႉၵူၼ်းႁဝ်းၶႃႈ။ မႆႉထူႇ မီးသွင်ဢၼ် ၸင်ႇၵွႆႈၵိပ်ႈၵိၼ်လႆႈၼႃႇ။ ဢိင်ၵၼ်ၸိူင်ႉၼႆ မႆႉထူႇ သိုဝ်ႉသွင်ဢၼ်။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းမေႃပိင်ႇၺႃႇ ပေႃးဝႃႈမေႃပိင်ႇၺႃႇမဵဝ်းလဵဝ် ႁဝ်းၼႆႉႁဵၼ်းသုင်ၼႃႇယဝ်ႉၼႃႇ ပေႃးဢမ်ႇမႃးယုမ်ႇလေႃးၵ ပိင်ႇၺႃႇထိုင်ၸၼ်ႉၽႃႉ ၵေႃႈတုၵ်ႉၶလႆႈၼႃႇ။ ဢီႈသင်ၵေႃႈယဝ်ႉ မၼ်းမီးသွင်တိၵ်းတိၵ်းဢႃႉ။ ၼႂ်းမိူင်းလေႃးၵ မီးထမ်ႇမၸၵ်ႉ လႄႈ ဢႃႇၼႃႇၸၵ်ႉ။ ထမ်ႇမၸၵ်ႉ လႄႈ ဢႃႇၼႃႇၸၵ်ႉ မိူၼ်ၼင်ႇၸၢင်ႉသွင်ငႃးၼႃႇ။ ထမ်ႇမၸၵ်ႉ ပဵၼ်တြႃး၊ ဢႃႇၼႃႇၸၵ်ႉ ပဵၼ်ဢႃႇၼႃႇ ၵႂႃႇၸွမ်းၵၼ်။ သွင်ဢၼ်ၼႆႉ မိူၼ်ၸၢင်ႉသွင်ငႃး ၵႂႃႇၸွမ်းၵၼ်။ ႁဝ်းၶႃႈပဵၼ်ၵူၼ်းၼႆၵေႃႈ ပေႃးပဵၼ်ႁဵတ်းငိုၼ်းၼႆႉ ပေႃးပဵၼ်မဵတ်ႉငိုၼ်းၼႆႉ ၽၢႆႇပဵၼ်ႁူဝ်ၵူၼ်း ၽၢႆႇပဵၼ်မွၵ်ႇၼႃႇ။ မိူဝ်ႈႁဝ်းၶႃႈၵေႃႈလဵၵ်ႉၼႆႉ ပိူၼ်ႈမုၼ်ႁႂ်ႈၼႆႉ တိဝ်ႉ တၵ်းလႄႈ ပဵၼ်ႁူဝ်ႁႃႉ ပဵၼ်မွၵ်ႇၼၼ်ႉၼႃႇ။ ၵႂၢမ်းမၢၼ်ႈဝႃႈ ၶွင်လႃႉပၢၼ်ႇ လဵၵ်ႉလႄႈ ပေႃးတၵ်းၵၼ် ၽၢႆႇၼိုင်ႈပဵၼ်ႁူဝ် ၽၢႆႇၼိုင်ႈပဵၼ်မွၵ်ႇၼႃႇ။ လဵၼ်ငိုၼ်းၵေႃႈမီးသွင်ၽၢႆႇ ဢီႈသင်ၵေႃႈမၼ်းတိုၼ်းမီးသွင်ၼႃႇ။ သင်ဝႃႈပေႃႈမႄႈပီႈၼွင်ႉၶဝ် ႁဵတ်းႁိူၼ်းပေႃးၼႆၸိုင် ႁဵတ်းႁိူၼ်းၵေႃႈ ၽၵ်းတူမၼ်းတႄႉ လူဝ်ႇမီးသွင်ႁူးမိူၼ်ၵၼ်ၶႃႈၼႃႇ။ မီးသွင်ႁူး မီးၽၵ်းတူလူင်ၶဝ်ႈမႃး ယဝ်ႉၵေႃႈ ၽၵ်းတူဢွၼ်ႇဢွၵ်ႇၵႂႃႇ ၼႆၶႃႈ။ မႅၼ်ႈမဵဝ်းမၼ်း။ ၵမ်းၼႆႉ ပေႃးဝႃႈႁဝ်းတေသိုဝ်ႉ မဵဝ်းဢသွင်ႇႁဝ်းၼႃႇ မိူၼ်ၼင်ႇႁဝ်းတေသိုဝ်ႉၵႆႇၼႃႇ ႁဝ်းတေသိုဝ်ႉၵႆႇပေႃႈတူဝ် ၵႆႇမႄႈတူဝ် မႃးသွင်ႇ။ ပေႃးႁဝ်းတေသိုဝ်ႉမႃႉ ႁဝ်းၵေႃႈလူဝ်ႇသိုဝ်ႉမႃႉပေႃႈတူဝ် မႃႉမႄႈတူဝ် မႃးသွင်ႇၼႃႇ။ ပေႃးတေသိုဝ်ႉၸၢင်ႉ လူဝ်ႇသိုဝ်ႉၸၢင်ႉပေႃႈတူဝ်ၼိုင်ႈ ၸၢင်ႉမႄႈတူဝ်ၼိုင်ႈ မႃးသွင်ႇၼႃႇ။ ပေႃးႁဝ်းတေသိုဝ်ႉ တူဝ်သင်ၵေႃႈယဝ်ႉ မီးသွင်တူဝ် သွင်တူဝ်ဢႃႉၼႃႇ။ ဢၼ်မီးၼိုင်ႈ မီးသင် မီးၽြႃးပဵၼ်ၸဝ်ႈၵူၺ်း မီးၼိုင်ႈ။ ၽြႃးပဵၼ်ၸဝ်ႈတႄႉ ၼိုင်ႈသူႇ သၢမ်သူႇ ႁႃႈသူႇ ဢၼ်ၼႆႉတႄႉ ပဵၼ်တူဝ်ၵႄႈၵႄႈ ၽြႃးပဵၼ်ၸဝ်ႈတႄႉ ဝႃႈပဵၼ်ဢသွင်ႇ ပုၼ်ႈတႃႇႁဝ်းၵူၼ်းလေႃးၵၼႆႉ တိုၼ်းလူဝ်ႇမီးသွင်ၼႃႇ၊ မၼ်းလူဝ်ႇမီးသွင် မၼ်းၸင်ႇၵွႆႈပႃးႁဝ်းၶိုၼ်ႈယႂ်ႇလႆႈ။ ပေႃးႁဝ်း ႁဵတ်းႁိူၼ်းႁဝ်း ၼႂ်းႁိူၼ်းႁဝ်းၼႆႉ ပေႃးႁဝ်းပေႃးယူႇမိူင်းလူင်ၵႃႈ ပေႃးယူႇၼႂ်းဝၢၼ်ႈၼွၵ်ႈတႄႉ တေဢမ်ႇမီးၼႃႇ၊ ပေႃးယူႇၼႂ်းမိူင်းလူင် ပေႃးႁဝ်းယူႇၼႂ်းမိူင်းလူင်ၼႆႉ တီႈဝႆႉတူႈယဵၼ်ၼႃႇ၊ တီႈဝႆႉတူႈယဵၼ် တူႈယဵၼ်ၼႆႉ ပိူၼ်ႈႁွင်ႉဝႃႈ တိုၵ်ႉယဵၼ်ၼႃႇ။ တိုၵ်ႉယဵၼ်ၼႆႉ ပေႃးႁဝ်းလုၵ်ႉတီႈၼွၵ်ႈႁိူၼ်း မုင်ႈၶဝ်ႈမႃးလႄႈ မႃးႁၼ်ဢဝ်တူႈယဵၼ်ပေႃးၼႆ ဢၼ်ၼၼ်ႉၼၼ်ႉ ႁဝ်းၶႃႈ မၼ်းမီးလွင်ႈတုမ်ႉတိူဝ်ႉၸဝ်ႈႁိူၼ်း။ ၸဝ်ႈႁိူၼ်းတေပဵၼ်ၵူၼ်းဢၼ် ပေႃးၶႂ်ႈၵိၼ်သင်ၵေႃႈ ယိူၼ်ႉဢမ်ႇလႆႈၶႃႈ။ ပေႃးၶႂ်ႈၵိၼ်သင်ၵေႃႈ တိုၼ်းယိူၼ်ႉဢမ်ႇလႆႈ။ တိုၼ်းဝႃႈ ၶႂ်ႈၵႆၵေႃႈႁႂ်ႈၵႆဢႃႉ၊ ၶႂ်ႈၵႃႈၵေႃႈႁႂ်ႈၵႃႈ၊ တိုၼ်းလူဝ်ႇလႆႈၵိၼ်၊ တေၵိၼ်ႁႂ်ႈလႆႈၼႃႇ။ ပေႃးဝၢင်းသိုဝ်ႉၽၵ်းတူ ၼႆၵေႃႈ တူႈယဵၼ်ဢၼ်ပိူၼ်ႈႁဵတ်းမႃးၼႆၵေႃႈ မၼ်းပဵၼ် ပိူၼ်ႈဢဝ်ၾႆးၾႃႉသဵပ်ႇဝႆႉတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ မီးထၢတ်ႈတေႃႇၵူၼ်းႁဝ်း။ ႁဵတ်းႁိုဝ်ၵႄႈၶႃႈလႃႇၼႆ ႁဵတ်းႁိုဝ်ၵႄႈၶႃႈလႃႇ။ ပေႃးဝႃႈမၼ်းမီးတီႈဝႆႉၶႃႈ မၼ်းလူဝ်ႇလႆႈဝႆႉသိုဝ်ႉၽၵ်းတူၼႆ။ ပေႃးဝႃႈမၼ်းသိုဝ်ႉပေႃးၼႆၸိုင်ၼႃႇ လူဝ်ႇလႆႈၵႂႃႇသိုဝ်ႉ ၼူၵ်ႉသွင်တူဝ် မႃးဝႆႉၼိူဝ်တူႈယဵၼ်။ ပေႃးဢမ်ႇၸၢင်ႈဝႆႉၼိူဝ်ၵေႃႈ ဢွင်ႇဢွႆႈဝႆႉၵေႃႈလႆႈၼႃႇ။ ၼူၵ်ႉပဵၼ်ၼူၵ်ႉႁၢင်ႈတီႈပိူၼ်ႈၶၢႆတီႈမိူင်းထႆး ၼူၵ်ႉၶုမ်ႈၼႃႇ ပိူၼ်ႈၶၢႆ ပိူၼ်ႈႁဵတ်းဝႆႉၼူၵ်ႉၶုမ်ႈ ဝႆႉ ဢဝ်ႁွႆႈဝႆႉသိုဝ်ႈၼိူဝ်ၼႃႇ သွင်တူဝ် ၼၼ်ႉၵေႃႈၵႄႈလႆႈ။ ယဝ်ႉၵေႃႈ ပေႃးႁဝ်းၶဝ်ႈႁိူၼ်းလူင်းၵႂႃႇ ပေႃးၵႂႃႇႁွတ်ႈတၢင်းလင်သုတ်း မၢင်ႁိူၼ်းၼႆႉ မၢင်ႁိူၼ်းၼႆႉၼႃႇ ၶဝ်တေဢဝ်လဵၵ်းၼႆႉ ပဵၼ်သိၵ်ႈ ပဵၼ်သိၵ်ႈ ၵင်ႈဝႆႉတၢင်းလင်သုတ်းဢႃႉ။ ယဝ်ႉၵေႃႈ ပေႃးႁဝ်းပတ်းႁိူၼ်းၼႆႉၵေႃႈ ပတ်းဢဝ်တင်ႈတႄႇ ၽၵ်းတူၼႆႉ ပတ်း ပတ်းၵေႃႈႁႂ်ႈ ပတ်းၵႂႃႇႁွတ်ႈတီႈၼၼ်ႈၼႆႉ မၼ်းဢမ်ႇလူဝ်ႇသူၵ်ႇၶႃႈယဝ်ႉ ဢမ်ႇလူဝ်ႇသူၵ်ႇ သူၵ်ႇၶႃႈယဝ်ႉ တႄႉဢမ်ႇမီးဢႃႉ။ မၼ်းတေပတ်းပိုဝ်ႈ ပတ်းပိုဝ်ႈ ပတ်းပိုဝ်ႈ ႁႂ်ႈဢၼ်လွတ်ႈၵႂႃႇၸွမ်း ဢၼ်ၶဝ်ႁဵတ်းဝႆႉ ပဵၼ်ႁွင်ႈ ပဵၼ်ႁွင်ႈၶႃႈ။ ယုၵ်ႉယၵ်ႉ မုၼ်မုၵ်ႉ ဢီႈသင်ၵေႃႈယဝ်ႉ ပတ်းပိုဝ်ႈၵႂႃႇၼၼ်ႉၼႃႇ။ ၵႂၢမ်းတႆးဝႃႈ ပတ်းလူတ်ႉၵႂႃႇၼႆႉ ၼၼ်ႉၵေႃႈ မီးႁႅင်းတေႃႇၵူၼ်းၸဝ်ႈႁိူၼ်းၶႃႈ။ ၸဝ်ႈႁိူၼ်း ႁိူၼ်းလင်ၼၼ်ႉ ၵူႈၵေႃႉၶႃႈ ၵူၼ်းၼႂ်းႁိူၼ်းၼၼ်ႉ ပေႃးဝႃႈၶႂ်ႈၵိၼ်သင်ၼႆ တိုၼ်းလူဝ်ႇသိုဝ်ႉမႃးၵိၼ်ၶႃႈ။ ၶႂ်ႈၵႃႈၵေႃႈႁႂ်ႈၵႃႈ တိုၼ်းလူဝ်ႇ ပေႃးဝႃႈၸႂ်ၶႂ်ႈၵိၼ်ၼႆ တိုၼ်းသိုဝ်ႉၵိၼ်တႄႉ ဢမ်ႇယၢပ်ႇလႆႈ။ ယဝ်ႉၵေႃႈ တၢင်းၵိၼ်ဢၼ်ပိူၼ်ႈ ၵိင်ႇၺႃႇမႃးၼႆႉ ၵျေႃႇၺႃႇမႃးၼႆႉ ပေႃးဝႃႈဢွၵ်ႇၸႂ်ဝႃႈ ၶွႆဢႃႉ ၶႂ်ႈၵိၼ်ဢဝ်ၼႆၼႃႇ ၶႂ်ႈမီးၵႆၵေႃႈၵႆဢႃႉ လုၵ်ႉဢဝ်တီႈႁိူၼ်းႁႂ်ႈၵႂႃႇၵိၼ် ႁွတ်ႈတီႈၶႃႈ။ ပေႃးၵႂႃႇဢမ်ႇလႆႈၵေႃႈ သင်ႇမႃးၶႃႈ။ ၼႆႉၵေႃႈ မိူၼ်ၵၼ်တင်းဢၼ်တူႈယဵၼ် သိုဝ်ႉၽၵ်းတူၼႃႇ ဢၼ်တီႈမီးသိၵ်ႈ ယဝ်ႉၵေႃႈ ပေႃးႁဝ်းပတ်းယူႇ ပတ်းဢဝ်တီႈၽၵ်းတူလူင်ၼႆႉ ပတ်းလူင်းၵႂႃႇ ပတ်းၵႂႃႇႁွတ်ႈၼၼ်ႉၵေႃႈ ဢမ်ႇလူဝ်ႇသင်ဢဝ်ၶႃႈ ဢမ်ႇလူဝ်ႇသူၵ်ႇဢဝ် မၼ်းမီးႁူးလူတ်ႉၶႃႈလူး ပတ်းႁႂ်ႈၼႆႉ ပတ်းပႅတ်ႈႁႂ်ႈၼႆႉၼႃႇ ပတ်းပႅတ်ႈႁႂ်ႈၵေႃႈ လူင်းဢဝ်ၼႂ်းသူၼ်ၼၼ်ႉၼႃႇၼေႃႈ လူင်းဢဝ်ၼႂ်းသူၼ်ၼႃႇ ၼႃႇ ဢၼ်ၼၼ်ႉၵေႃႈမီး ပေႃးၵႂၢမ်းထႆးပိူၼ်ႈဝႃႈ မီးၽူၼ်တေႃႇတူဝ် ၵႂၢမ်းတႆးတႄႉ တႆးႁဝ်းတႄႉ တေဝႃႈ တုမ်ႉတိူဝ်ႉတူဝ်ၸဝ်ႈၵဝ်ႇလႆႈမိူၼ်ၵၼ်ၼႃႇ တုမ်ႉတိူဝ်ႉတူဝ်ၸဝ်ႈၵဝ်ႇလႆႈမိူၼ်ၵၼ်။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၵႂႃႇၼႂ်းသွင်ႇၾႆးၼႃႇ ၵႂႃႇၼႂ်းသွင်ႇၾႆး သွင်ႇၾႆးၼႆႉ ၵမ်ႈၼမ်ပိူၼ်ႈတေၸႂ်ႉၼမ်ႉၼႃႇ ၵမ်ႈၼမ်ၸႂ်ႉၼမ်ႉ ၵမ်းၼႆႉ ၸဝ်ႈႁိူၼ်း ဢမ်ႇၼၼ်ၵေႃႈ ပေႃႈၸဝ်ႈႁိူၼ်း ဢမ်ႇၼၼ်ၵေႃႈ ၽႂ်ၵေႃႉၵေႃႉဝႃႈ ၵူဝ်ၼမ်ႉၼႆႉ မၼ်းဢိူင်ႇမႃးတၢင်းၼႆႉ ၵူဝ်ၼမ်ႉၼႆႉ မၼ်းလႆၵႂႃႇတၢင်းၼႆႉၼႆ ဢဝ်ၽိတ်ႉတတ်ႉမႄႇၼႆႉ မႃးႁဵတ်းပဵၼ်သၼ်ႁႄႉၼမ်ႉ ၸိူင်ႉၼႆၼႃႇ ႁဵတ်းပဵၼ်သၼ် ပေႃးဢမ်ႇၼၼ်ၵေႃႈ တီႈၵဵပ်းဝၢၼ်ႇ တီႈၵဵပ်းၸေႃႉ တီႈၵဵပ်းႁႄႉမဵဝ်းမဵဝ်း ဢဝ်ၽိတ်ႉတတ်ႉမႄႇမႃးႁဵတ်း ဢဝ်မၢၵ်ႇဢုတ်ႇမႃးႁဵတ်း ၼႂ်းသွင်ႇၾႆးပိုၼ်ႉမၼ်းပဵင်းၵၼ် ႁဵတ်းတီႈတီႈ ပေႃးၼႆၸိုင် ႁိူၼ်းလင်ၼၼ်ႉၼႆႉ မီးၼီႈတိၵ်းတိၵ်းၶႃႈၼႃႇ မီးၼီႈ ၼီႈၵဝ်ႇပႆႇပေႇ ၼီႈမႂ်ႇၵေႃႈ လူဝ်ႇႁဵတ်းထႅင်ႈဢႃႉၼႃႇ ၼီႈၼႆႉ ဢမ်ႇယဝ်ႉဢမ်ႇဝၢႆးၶႃႈ ၼီႈၼႆႉ ပၢႆသေလႄႈ မီးၼီႈ လႆႈမႃးငိုၼ်းၵေႃႈ မၢင်ပွၵ်ႈၼႆႉ လႆႈယေႃႇပိူၼ်ႈၶႃႈ။ ၵမ်ႈၼမ်ၼႆႉ တေလႆႈယေႃႇပိူၼ်ႈၼႃႇ တေလႆႈယေႃႇပိူၼ်ႈ ယေႃႇ ၵႂၢမ်းတႆးဝႃႈ ယေႃႇၼႆႉ ႁူႉတီႈပွင်ႇယူႇၼေႃႈ။ ပေႃးဝႃႈပိူၼ်ႈဝႃႈ ၶိုၼ်ႈ ဢမူႉတြႃးၼႃႇ ယႄးၶဝ်ႁွင်ႉၵေႃႈ ယႄးသၶၢၼ်းၼႆၵေႃႈ ယႄးသၶၢၼ်း မႃးလႄႈ ၸၢႆႇမႃးလႄႈ ၸိူင်ႉၼႆ ၸိူင်ႉၼႆ ၽိတ်းဢမ်ႇႁူႉ ၽိတ်းဢမ်ႇႁူႉ ၸဝ်ႈၵဝ်ႇၼႆႉ တေလႆႈၸၢႆႇငိုၼ်းပၼ်ပိူၼ်ႈ။ မၢင်ပွၵ်ႈၵေႃႈၽိတ်း မၢင်ပွၵ်ႈၵေႃႈဢမ်ႇၽိတ်း ၵူၺ်းၵႃႈ လႆႈယေႃႇပိူၼ်ႈ လႆႈၸၢႆႇငိုၼ်းပၼ် လႆႈၸၢႆႇငိုၼ်းပၼ်ပိူၼ်ႈ ၸွမ်းဢမူႉတြႃး။ ဢမ်ႇၼၼ်ၵေႃႈ ၺႃး တႆးၵေႃႉၸမ်ၸႂ် ၸႂ်ႁဝ်းၼႆႉ ၵႂႃႇၵမ်ႉလူတ်ႉပၼ်ၼႃႇ ႁဝ်းၵႂႃႇသဵၼ်းၵမ်ႉပၼ်ၼႃႇ ၵူၼ်းဝႆႉၸႂ်ၵၼ်ၼႃႇ။ ပေႃးႁဝ်းၵႂႃႇသဵၼ်းၵမ်ႉဢဝ်ၼႆ မၼ်း လူတ်ႉၼႆႉ မၼ်းၽွၼ်းဢမ်ႇယဝ်ႉ မၼ်းဢဝ်သွင်ႇပႅတ်ႈႁေ မၼ်းၵႂႃႇၶၢႆၵိၼ်ႁေ ပၢႆႈပႅတ်ႈႁေ။ ႁဝ်းၼႆႉ လႆႈပဵၼ်ၵူၼ်းလႆႈၸၢႆႇပၼ်ၶဝ်လၢႆလၢႆ လႆႈယေႃႇပၼ်ၶဝ်။ ပေႃးထိုင်လိူၼ်မႃး ပိူၼ်ႈသူင်ႇဝိၼ်းမႃးတီႈႁိူၼ်းႁဝ်း ဢၼ်ၼၼ်ႉတႄႉ ဢၼ်တီႈတႆးၵေႃႉတႄႉ မၼ်းဢဝ်လူတ်ႉႁေၵႂႃႇဢႃႉ မၼ်းၵႂႃႇၶၢႆႁေ ဢဝ်ၵေႃႈပၢႆႈပႅတ်ႈဢႃႉ ႁၢမ်ႈႁၼ်ဢႃႉ။ ႁဝ်းၼႆႉ သမ်ႉလႆႈၸၢႆႇပၼ်ၼႃႇ လႆႈၸၢႆႇပၼ်လၢႆလၢႆ ႁေႃႈၵေႃႈဢမ်ႇလႆႈႁေႃႈ ၵႃးၵေႃႈဢမ်ႇလႆႈၸႂ်ႉ ယွၼ်ႉဝႃႈႁဝ်းၵႂႃႇသဵၼ်းႁပ်ႉ ဢမႃႇၶၢမ်ႇပၼ်မၼ်းၼႃႇ။ ဢၼ်ၼႆႉ ဢပျတ်ႈမၼ်း မီးၼႂ်းသွင်ႇၾႆးၶႃႈ။ ၼႂ်းသွင်ႇၾႆးၼႆႉ ပေႃးတီႈလႂ်လႄႈ ဢမ်ႇပဵင်းပၼ်ၼႆၸိုင် မီးတိူဝ်ႉၶိူၵ်ႈၸဝ်ႈႁိူၼ်းၼႃႇ တိူဝ်ႉၶိူၵ်ႈၸဝ်ႈႁိူၼ်း။ သင်ဝႃႈပိုၼ်ႉသွင်ႇၾႆးၼႆႉ မၼ်းတေႁဵတ်းႁႂ်ႈတီႈဝႆႉဝၢၼ်ႇ တီႈဝႆႉမေႃႈ တီႈၵဵပ်းႁေမဵဝ်းႁေမဵဝ်း ၵဵပ်းၶွင် ႁဵတ်းလွၵ်းႁဵတ်းသင်ပၼ်ၼႆၸိုင် လူဝ်ႇလႆႈဢဝ်မႆႉမႃးႁဵတ်း။ ပေႃးပဵၼ်မႆႉၸမ်ႉ မၼ်းၽိတ်းၶႃႈ၊ ပေႃးပဵၼ်မႆႉၸမ်ႉ မၼ်းၽိတ်း။ ၵူၺ်းၵႃႈ ပေႃးပဵၼ်ၽိရတ်ႉမေႇ ပဵၼ်မၢၵ်ႇဢုတ်ႇ ပေႃးၼႆတႄႉ တိူဝ်ႉၶိူၵ်ႈသူၸဝ်ႈတင်းႁိူၼ်းၼႃႇ ၼႃႇ။ သွင်ႇၾႆးၵေႃႈပဵင်းၼႃႇ။ သြႃႇႁဝ်းသွၼ်ဝႃႈ ႁိူၼ်းၼႆႉၼႃႇ မၼ်းမိူၼ်ၸိူင်ႉၼင်ႇ တူဝ်ၵူၼ်းႁဝ်းၼႆဝႃႇ။ ပေႃးၶဝ်ႈမႃးၼႂ်းႁိူၼ်းႁဝ်းၼႆႉ မၼ်းမီးတၢင်းတူၵ်းတၢင်းဢွၵ်ႇၶႃႈ။ ပေႃးၶဝ်ႈၼႂ်းၵုင်ႁိူၼ်းႁဝ်းၼႆႉ မၼ်းမီးဢဝ်ၶႃႈ၊ တၢင်းတူၵ်းတၢင်းဢွၵ်ႇ မၼ်းမီးဢႃႈ။ တၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်း မၼ်းမီးဢႃႈ။ ပေႃးၶဝ်ႈၼႂ်းၵုင်ႁိူၼ်း ပေႃးႁွတ်ႈၼႂ်းႁိူၼ်းၼႆႉ မၼ်းမီးသင်ၶႃႈ။ ပိူၼ်ႈမၵ်းမၼ်ႈဝႆႉ ၽၵ်းတူလူင် ၽၵ်းတူဢွၼ်ႇ ႁွင်ႈၼမ်ႉ သွင်ႇၾႆး ၵႃႈၼၼ်ႉၵူၺ်းၶႃႈ။ ပိူၼ်ႈမၵ်းမၼ်ႈဝႆႉ ဢၼ်ၼႆႉ ၵျၢမ်းလေႃးၵပိူၼ်ႈ ၼႂ်းမိူင်းလုမ်ႈၾႃႉ ၼႂ်းၵမ်ႇၽႃႇ မၵ်းမၼ်ႈဝႆႉ ၵႃႈၼၼ်ႉၵူၺ်း။ ဢၼ်တီႈတိူဝ်ႉၶိူၵ်ႈၵူၼ်းႁဝ်း လႄႈ တိူဝ်ႉၶိူၵ်ႈၵူၼ်းႁဝ်းလႄႈ ၵူၼ်းၼႆႉသမ်ႉ မီးသူပ်းၼႃႇ၊ ၵူၼ်းၼႆႉမီးသူပ်း မီးႁူးၶီႈ၊ ပေႃးၵိၼ် ၵိၼ်တင်းသူပ်း၊ ပေႃးၶီႈ ၶီႈတင်းၵူၼ်ႈ၊ ၵိၼ် ၶီႈ ၵိၼ် ၶီႈ၊ ပေႃးၵိၼ်ယဝ်ႉၶီႈ။ မၼ်းမိူၼ်ၼင်ႇ ၵူၼ်းဢၼ်ၶဝ်ႈၽၵ်းတူႁဝ်းမႃးၼႃႇ၊ ၵူၼ်းတီႈၶဝ်ႈၽၵ်းတူႁဝ်းမႃး ၵေႃႈၵႂႃႇၼႂ်းႁိူၼ်းႁဝ်း၊ ၵွပ်ႈပိူဝ်ႈဝႃႈ ၶဵဝ်ႈႁဝ်းၼႆႉ ၶဵဝ်ႈႁဝ်းၼႆႉ လိၼ်ႉႁဝ်း ၶဵဝ်ႈႁဝ်း ၶေႃးႁွႆႁဝ်းၼႆႉ မၼ်းမိူၼ်ၼင်ႇတိၼ်ၽၵ်းတူၶႃႈ။ ပေႃးဝႃႈႁိူၼ်းလႂ်လႄႈ ဢမ်ႇမီးတိၼ်ၽၵ်းတူ၊ ပေႃးႁိူၼ်းၽႂ်ဢမ်ႇမီးတိၼ်ၽၵ်းတူ ပေႃးၼႆၸိုင်ၼႃႇ ၵေႃႈမိူၼ်ၵူၼ်းၶဵဝ်ႈဝၢင်ႈၼၼ်ႉၼႃႇ။ ပေႃးၶဵဝ်ႈဝၢင်ႈဢႃႈ ၵိၼ်သင်ၵေႃႈ ဢိုၼ်ၵူႈဢိုၼ်ငႃးၼေႃႈ၊ မၼ်းသူမ်ပုၼ်းဢဝ်ဝႃႈ မၼ်းတဵမ်ထူၼ်ႈဢဝ်ဝႃႈ။ ႁိူၼ်းၼႆႉ တေမီးတိၼ်ၽၵ်းတူၼႃႇ၊ တေမီးတိၼ်ၽၵ်းတူ။ တိၼ်ၽၵ်းတူၼႆႉ ၽၵ်းတူလူင်ၵေႃႈမီးၼႃႇ၊ ၵူၺ်းၵႃႈ ၽၵ်းတူလင်တႄႉ ဢိင်ၼိူဝ်ငဝ်းလၢႆး တီႈႁိူၼ်းႁေ ၸင်ႇၵွႆႈၸင်ႇလၢတ်ႈ ဝႃႈတေထုၵ်ႇမီးႁႃႉ ဢမ်ႇထုၵ်ႇမီး ၽၵ်းတူလင်တႄႉ တူၺ်းႁေၵမ်းၵွၼ်ႇ။ ၽၵ်းတူၼႃႈတႄႉ တိုၼ်းတေမီး။ ဢၼ်တေလႆႈမီးၼႆႉ ၽၵ်းတူထႅင်ႈမဵဝ်းႁႃႉ ၽၵ်းတူလႄႈ ၶူဝ်လႆ။ ပေႃးႁဝ်းပႆၶိုၼ်ႈၶူဝ်လႆယဝ်ႉၼႆ ပေႃးပႆၶိုၼ်ႈၵႂႃႇၵေႃႈ ၶူဝ်လႆၼၼ်ႉ ပတ်ႉၶဝ်ႈၽၵ်းတူၵႂႃႇၼႆ ၽၵ်းတူၼၼ်ႉ သိူဝ်ႈၶူဝ်လႆၸိူင်ႉၼႆ။ ၼၼ်ႉ ၽၵ်းတူႁူးၼၼ်ႉၵေႃႈ လူဝ်ႇလႆႈမီးတိၼ်ၽၵ်းတူၶႃႈ။ ပေႃးဢမ်ႇမီး ဢမ်ႇလႆႈၶႃႈၼၼ်ႉၼႃႇ၊ ပေႃးဢမ်ႇမီး ဢမ်ႇလႆႈ။ မၼ်းမိူၼ်ၵူၼ်းဢႃႈ ၵိၼ်ယဝ်ႉၵေႃႈ မီးႁူးၶီႈ လူဝ်ႇႁၢၵ်ႈၶိုၼ်းၵႂႃႇၼႃႇ၊ တေႁၢၵ်ႈၼမ်မႃးႁၢၵ်ႈၵေႇ။ ၽၵ်းတူႁူးၼၼ်ႉၵေႃႈ တေလႆႈမီးတိၼ် ပဵၼ်ၸိူင်ႉၼၼ်။ တႅၵ်ႈဝႃႈ ႁိူၼ်းၵူၼ်း မိူၼ်တူဝ်ၵူၼ်းၼႆႉ မိူၼ်ၸိူင်ႉႁိုဝ်ၼႆ ၵူၼ်းၼႆႉၵေႃႈ မီးႁူးသူပ်း လႄႈၵေႃႈ မီးတႂ်၊ တႂ်ၼႆႉ မီးသွင်ဢၼ်ၼႃႇ၊ တႂ်မီးသွင်ဢၼ်၊ ယဝ်ႉၵေႃႈ မီးႁူဝ်ၸႂ်ၼိုင်ႈလုၵ်ႈ၊ ယဝ်ႉၵေႃႈ မီးထူင်ၶဝ်ႈၼိုင်ႈဢၼ်ၼႃႇ။ ၵမ်းၼႆႉ ႁဝ်းမႃးတူၺ်းႁိူၼ်းလင်ၼိုင်ႈ၊ ႁိူၼ်းလင်ၼိုင်ႈၵေႃႈ မီးၽၵ်းတူလူင်၊ ၽၵ်းတူလူင်ၵေႃႈ ပဵၼ်သူပ်းၼႆၶႃႈ၊ ၽၵ်းတူလူင်ၼႆႉ ပဵၼ်သူပ်းၼႃႇ။ ၵမ်းၼႆႉ ႁူဝ်ၸႂ်ၼႆႉ ပဵၼ်သင်ၶႃႈ၊ ႁူဝ်ၸႂ်ၼႆႉ ပဵၼ်ထၢင်ၶီႈၶႃႈ။ ၸင်ႇဝႃႈ ႁိူၼ်းၼိုင်ႈလင်ၼႆႉ ထၢင်ၶီႈၼႆႉ လမ်ႇလွင်ႈလိူဝ်ပိူၼ်ႈဢႃႈ၊ လူဝ်ႇႁဵတ်းၶႅမ်ႉ လႄႈၵေႃႈ လူဝ်ႇႁႂ်ႈမႅၼ်ႈမဵဝ်းမၼ်းၼႃႇ။ ႁိူၼ်းၼိုင်ႈလင်ၼႆႉ ထၢင်ၶီႈၼႆႉ ပဵၼ်ႁူဝ်ၸႂ်မၼ်းၵမ်းလဵဝ်ၶႃႈၼႃႇ။ ပေႃးႁွင်ႈၼမ်ႉၶႅမ်ႉယဝ်ႉ ၽၵ်းတူၵေႃႈမႅၼ်ႈယဝ်ႉ ႁွင်ႈၼမ်ႉ ထၢင်ၵေႃႈမႅၼ်ႈယဝ်ႉၼႆ ၵႂႃႇသွင်ႇၾႆးၼႃႇ။ သွင်ႇၾႆးသမ်ႉ လူဝ်ႇလႆႈၶႅမ်ႉ လူဝ်ႇလႆႈပဵင်းလီၼႃႇ။ ပေႃးတေႁဵတ်းၵင်ႈႁေမဵဝ်းႁေမဵဝ်းၵေႃႈ ဢဝ်မႆႉမႃးႁဵတ်း ဢၼ်ၼၼ်ႉတႄႉ မၼ်းၽိတ်း။ ၵူၺ်းၵႃႈ ပေႃးပဵၼ်ၽိရတ်ႉမေႇ ပဵၼ်မၢၵ်ႇဢုတ်ႇ ၸိူဝ်းၼႆႉ မၼ်းတေၽိတ်း မၼ်းတေတိူဝ်ႉၶိူၵ်ႈ ၵူၼ်းယူႇၼႂ်းႁိူၼ်းၼႃႇ ပဵၼ်ၸိူင်ႉၼၼ်ဝႆႉ။ ၼႆႉၵေႃႈ ႁိူၼ်း တၢၼ်ႇတၢၼ်ႇယႃႇယၢင်ႇ လႆႈပွင်ႇၸႂ်ၵႃႈၼႆႉၼေႃႈ။ ၵမ်းၼႆႉ ၶူဝ်လႆၼႃႇ သိၵ်ႈၶူဝ်လႆၼႆႉ ႁႂ်ႈမၼ်းပဵၼ်ဢၼ်ၵိၵ်ႈၼႃႇ ႁႂ်ႈမၼ်းပဵၼ်တူဝ်ၵိၵ်ႈၼႃႇ ၶူဝ်လႆၼႆႉ။ ပေႃးဝႃႈၵူပ်ႉ မၼ်းပဵၼ်ၶူဝ်လႆၽီ ၵူၼ်းၸၢႆးၸဵဝ်းတၢႆၼႃႇ။ ပေႃးၶူဝ်လႆၵူပ်ႉၼႆႉ ၵူၼ်းၸၢႆးတၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶူဝ်လႆၼႆႉ လူဝ်ႇပဵၼ်ၵိၵ်ႈ။ ပေႃးၵိၵ်ႈတႄႉ ဢမ်ႇတၢႆ မၼ်းဢမ်ႇပေႉၽႂ်ၼႃႇ။ လူဝ်ႇလႆႈၵိၵ်ႈၵႂႃႇ ၶူဝ်လႆ။ ဢၼ်လမ်ႇလွင်ႈထႅင်ႈ ဢမဵဝ်းႁဝ်းပဵၼ်တႆး ဢမဵဝ်းႁဝ်းပဵၼ်တႆး ပီႈၼွင်ႉၼႂ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ႁဝ်းယူႇႁူမ်ႈႁွမ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင် ပဵၼ်လၢၼ်ႉလၢၼ်ႉပီ သႅၼ်သႅၼ်ပီ မိုၼ်ႇမိုၼ်ႇပီ ႁဵင်ႁဵင်ပီ ပၢၵ်ႇပၢၵ်ႇပီ ယူႇၵၼ်မိူၼ်ပီမိူၼ်ၼွင်ႉ။ ထုင်ႉၸၢမ်ႇၵေႃႈမိူၼ်ၵၼ်ၼႃႇ ၵူႈၵေႃႉတူၺ်းမိူၼ်ၼႆၶႃႈ။ ၼႂ်းမိူင်းတႆးႁဝ်း တေလႆႈပဵၼ်ၽူႈမၢၵ်ႈမီးလႆႈၼႃႇ ဢွင်ႇမၢၼ်လႆႈၵူႈၵေႃႉ မၢၵ်ႈမီးလႆႈၵူႈၵေႃႉ ၶျၢမ်းသႃႇလႆႈၵူႈၵေႃႉ ဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ်လႆႈၵူႈၵေႃႉ။ ႁိူၼ်းလႂ်လႄႈ မီးၶဵင်ႇၽြႃးၼႃႇ ႁိူၼ်းလႂ်လႄႈ မီးၶဵင်ႇၽြႃး။ ၽြႃးပဵၼ်ၸဝ်ႈႁဝ်းၼႆႉ ၽၵ်းတူလူင်ႁဝ်းမီးတၢင်းလႂ်ၼႆၵေႃႈ ၽၵ်းတူလူင်ႁဝ်းမီးတၢင်းလႂ်ၵေႃႈ လူဝ်ႇဝၢႆႇၵႂႃႇတၢင်းၽၵ်းတူၶႃႈၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ။ ၵမ်းၼႆႉ သင်ဝႃႈႁဝ်းၵႂႃႇတႄႇဝၢၼ်ႈတႄႇမိူင်း ႁဝ်းၵႂႃႇတႄႇတီႈဝၢၼ်ႈမႂ်ႇမိူင်းမႂ်ႇ တီႈဝႃႈဢမ်ႇပႆႇၵိုၼ်းၶႃႈ ႁဝ်းတိုၵ်ႉမႃးယူႇဝႆႉၶႃႈ တိုၵ်ႉမီးႁိူၼ်းၼိုင်ႈလင် သွင်လင် သၢမ်လင် ၸဵတ်းလင် 10 လင် တိုၵ်ႉပဵၼ်ဝၢၼ်ႈဢွၼ်ႇၵူၺ်းၶႃႈ ဢမ်ႇပႆႇယႂ်ႇၶႃႈ ဝၢၼ်ႈႁဝ်းၶႃႈ တိုၵ်ႉပဵၼ်ဝၢၼ်ႈဢွၼ်ႇၵူၺ်းၼႃႇ။ ႁႂ်ႈၵူၼ်းၼႂ်းဝၢၼ်ႈၼႆႉ ႁၵ်ႉၵၼ် လႄႈ ယူႇလီၵိၼ်ဝၢၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႂ်ႈၵူၼ်းၼႂ်းဝၢၼ်ႈၼၼ်ႉၼႃႇ။ ပေႃးဝႃႈပဵၼ်ဝၢၼ်ႈဢွၼ်ႇ ဝၢၼ်ႈဢွၼ်ႇဢၼ်ဝႃႈၼၼ်ႉ လင်ႁိူၼ်းဢမ်ႇပႆႇထိုင် 22 လင် လင်ႁိူၼ်းဢမ်ႇပႆႇထိုင် 22 ပေႃးၼႆၸိုင် လင်ႁိူၼ်းပေႃးမၼ်းပႆႇထိုင် 22 ၼႆ ႁိူၼ်းၼႆႉတေလႆႈႁဵတ်း ၸွမ်မၼ်းၵႂႃႇတၢင်းဢွၵ်ႇတၢင်းတူၵ်းၵူၺ်းၶႃႈ။ ၸွမ်မၼ်းၼႆႉ တေလႆႈၵႂႃႇၸွမ်းတႃဝၼ်းၸိူင်ႉၼႆၵူၺ်း။ ၸွမ်ႁိူၼ်းၼႆႉၼႃႇ ပိူၼ်ႈႁွင်ႉဝႃႈၸွမ်ႁိူၼ်းၼေႃႈ ႁဵတ်းၼႆၼေႃႈ ၼႆယူႇ ၸွမ်ႁိူၼ်းၼႆႉႁဵတ်းၼႆၼေႃႈ။ ၸွမ်ႁိူၼ်းၼႆႉ ႁႂ်ႈမၼ်းၵႂႃႇၸွမ်းၵၢင်ဝၼ်းၵူၺ်း။ ၵၢင်ဝၼ်းၼႆႉ မၼ်းဢွၵ်ႇတၢင်းဢွၵ်ႇ ႁဵတ်းၵေႃႈ ၶိုၼ်းၵႂႃႇတူၵ်းတၢင်းတူၵ်း၊ ဢွၵ်ႇတၢင်းဢွၵ်ႇ ၶိုၼ်းၵႂႃႇတူၵ်းတၢင်းတူၵ်း။ ၸွမ်ဝၼ်းႁဝ်းၶႃႈ ႁႂ်ႈၵႂႃႇၸွမ်းၵၢင်ဝၼ်းၼႃႇၶႃႈ။ ႁိူၼ်းၼႆႉ ဝၢႆႇတၢင်းဢွၵ်ႇ ႁဵတ်းလႄႈ ၸွမ်ႁိူၼ်းၼႆႉ ႁႂ်ႈၵႂႃႇ ၸွမ်ႁိူၼ်းၶႃႈၼႃႇ။ ဢၼ်ၼႆႉ လၢတ်ႈလွင်ႈၸွမ်ႁိူၼ်းၵူၺ်း။ ၸွမ်ႁိူၼ်းၼႆႉ ႁႂ်ႈၵႂႃႇၸွမ်းၵၢင်ဝၼ်းၸိူင်ႉၼႆ။ ၵူၼ်းၼႂ်းဝၢၼ်ႈၼၼ်ႉ မႅၼ်ႈၵၼ် ႁၵ်ႉၵၼ် ၽွမ်ႉၵၼ် ပဵၼ်ၸႂ်လဵဝ်ၵၼ် လႆႈယူႇလီၵိၼ်ဝၢၼ်ၶႃႈ။ ၵူၺ်းၵႃႈ ပေႃးမၼ်းပဵၼ်ႁိူၼ်းၼႂ်းဝၢၼ်ႈႁဝ်းၶႃႈၼႆႉ ၼမ် မီး 30 ပၢႆယဝ်ႉ မီးၼမ်ၼႃႇၶႃႈ ဝၢၼ်ႈႁဝ်းၶႃႈၼႆႉတႄႉ ၼၼ်ႉတႄႉ ႁဵတ်းၸိူင်ႉႁိုဝ်ၵေႃႈ ယူႇလႆႈယူႇၶႃႈ ဢမ်ႇၽိတ်းၼႃႇ ဢမ်ႇၽိတ်းၵေႃႈ ပိူင်ၼမ်ဢႃႈ။ တႄႉ ပေႃးမၼ်းပဵၼ်ၼမ်တႄႉ လူဝ်ႇႁဵတ်းၸွမ်း ႁဵတ်းၸွမ်းတႃဝၼ်းၼႆႉၶႃႈ ႁဵတ်းၸွမ်းတႃဝၼ်း ယႃႇပေၶတ်း ယႃႇပေၶတ်းတႃဝၼ်း။ ပေႃးၶတ်းတႃဝၼ်းၼႆ ပဵၼ်သင်ၼႆၼႆႉ ႁိူၼ်းလႂ်လႄႈ ႁဵတ်းၶတ်းတႃဝၼ်းၼႆႉ မၼ်းယူႇလီၶႃႈ။ ၽီဢၼ်ယူႇတီႈၼၼ်ႈၶႃႈ ၽီဢၼ်ယူႇဝႆႉတီႈၼၼ်ႈၶႃႈ ၽီတီႈ ၵူၼ်းမိူင်းထႆးၼႆႉ ပိူၼ်ႈဝႃႈၸဝ်ႈတီႈၼႃႇ ၵႆႉဝႃႈ တႆးႁဝ်းတေဝႃႈ ၸဝ်ႈၼမ်ႉၸဝ်ႈလိၼ် တီႈၼၼ်ႈၼၼ်ႉၼႃႇ ပၼ်တၢမ်ႇသူၸဝ်ႈ ပၼ်ၽေးၶဵၼ်သူၸဝ်ႈ ၼိၵ်ႈၸၢၵ်ႈသူၸဝ်ႈၼႃႇ။ မၼ်းမႅၼ်ႈၸႂ်ၶဝ်သေဢိတ်း မၼ်းမႅၼ်ႈပိူင်ၶဝ်သေဢိတ်းတႄႉ မၼ်းၵႂႃႇၶတ်းၶဝ်ဢႃႈ။ ပေႃးသူၵႂႃႇႁဵတ်း ပႃႇရမီႇ သီႇႁႃႈလင် ႁူၵ်းလင် ဢၢႆႈသမ်ႉႁဵတ်းၶႂၢင်ၼႃႇ ႁဵတ်းၶႂၢင် ႁဵတ်းၶႂၢင် ဢၼ်ဝႃႈၼၼ်ႉ ၸွမ်မၼ်းၼၼ်ႉၼႃႇ ၸွမ်ႁိူၼ်းၼႆႉ မၼ်းၶႂၢင်မိူင်းဢႃႈ။ မၼ်းလူဝ်ႇလႆႈၵႂႃႇတၢင်းဢွၵ်ႇတၢင်းတူၵ်း တၢင်းဢွၵ်ႇတၢင်းတူၵ်းၼႆႉ မၼ်းသမ်ႉႁဵတ်းၶႂၢင်။ ပေႃးၸိူင်ႉၼၼ်ၼႆ ယူႇလီ ၶဝ်ၵမ်ႈပဵၼ်မဵဝ်း ပဵၼ်မဵဝ်း မၼ်းယေႃးၵႃႇၼႆႉ မၼ်းႁူႉတီႈမႃး မၼ်းပဵၼ်ၸဝ်ႈတီႈၵၼ်ၼၼ်ႉ ၽိတ်း ၽီၸဝ်ႈတီႈ တီႈၼၼ်ႈၼၼ်ႉၼႃႇ။ ပေႃးၸိူင်ႉၼၼ်ၼႆ ပေႃးပႆႇထိုင် 22 လင်ၼႆ ပေႃးႁိူၼ်းပႆႇထိုင် 22 ၼႆ လူဝ်ႇလႆႈတူၺ်းၵျၢမ်းႁေႁဵတ်း ႁႂ်ႈမၼ်းၸွမ်ၵႂႃႇတၢင်းလဵဝ်ၵၼ်။ ၵူၺ်းၵႃႈ ပေႃးလိူဝ် 22 ၵႂႃႇတႄႉၼႃႇ ပေႃးမီး 30 50 ၵႂႃႇတႄႉ ၶႂ်ႈဝၢႆႇတၢင်းလႂ်ၵေႃႈ ဢမ်ႇပဵၼ်သင်ဢႃႈၼႃႇ ဢမ်ႇပဵၼ်သင် ဝၢႆႇလႆႈ။ ၽြႃးပဵၼ်ၸဝ်ႈ ဝၢႆႇဢွၵ်ႇၼႃႇ။ ဢၼ်ၼႆႉၼႆႉ ပေႃးဢမ်ႇႁဵတ်းမိူၼ်လုင်းသြႃႇဝႃႈၼႆႉ ႁၼ်မၼ်းတုမ်ႉတိူဝ်ႉၶႃႈၼႃႇ၊ ႁၼ်မၼ်းတုမ်ႉတိူဝ်ႉ။ တီႈမီးၵူၼ်းထႆး ၵူၼ်းၵုင်းထဵပ်ႈၼႃႇ မႃးႁွင်ႉလုင်းသြႃႇၵႂႃႇ မီးၵျွင်းလင်ၼိုင်ႈ မုၼ်ၸဝ်ႈဢမ်ႇယူႇႁေပႃးၶႃႈဝႃႈ၊ မုၼ်ၸဝ်ႈဢမ်ႇယူႇႁေပႃး။ လုင်းသြႃႇၵေႃႈၵႂႃႇၸွမ်းၶဝ်။ ပိူၼ်ႈပၢင်းမႃးၼႆႉ တၵႃႇၵေႃႈလီၶႃႈၼႃႇ၊ တၵႃႇၵေႃႈလီ။ ယဝ်ႉၵေႃႈ တၵႃႇၼႆႉၵေႃႈ ပဵၼ်ၵူၼ်းမီးၶႃႈ။ ပေႃးတူၺ်းမႄႈယိင်းၶဝ်ၼႆႉ ႁွႆႈသၢႆၶေႃးၼႆႉ ၸႄႈၵူႈၵေႃႉ ၸႄႈၵူႈၵေႃႉ။ သၢႆၶေႃးၶဝ်ၼႆႉ သဵၼ်ႈမၼ်း ၵူမ်ႈဢုၼ်ႇဢုၼ်ႇဢွၼ်ႇဢွၼ်ႇ ပႃးတၢၼ်ႇမႆႉထူႇဢႃႉ ပႃးတၢၼ်ႇၼိူဝ်ႉၵိင်ႇၵွႆဢႃႉ။ တၵႃႇၶဝ်ၵေႃႈ ပေႉဝႃႉ တၵႃႇသတ်ႉထႃး ပေႉဝႃႉ။ ႁိမ်းၵျွင်းၼႆႉ ပဵၼ်ၼႃးလၢႆလၢႆ၊ တႄႇဝႃႈ ၵူၼ်းၸၢႆးၵေႃႈ ပဵၼ်ၵူၼ်းႁဵတ်းၼႃး၊ မႄႈယိင်းႁဵတ်းသူၼ်ၽၵ်း။ ပိူၼ်ႈလွင်ႈၵိၼ်လွင်ႈယမ်ႉ လွင်ႈလူႇလွင်ႈတၢၼ်း လႆႈဝႃႈပဵၼ်မူႇဝၢၼ်ႈ တီႈၶျၢမ်းသႃႇမၢၵ်ႈမီးၶႃႈၼႃႇ၊ မူႇဝၢၼ်ႈတီႈၶျၢမ်းသႃႇ ယဝ်ႉၵေႃႈမၢၵ်ႈမီး။ ၵႂႃႇပၢင်းၵႃႈ ပၢင်းမႃးပႃးလႂ်ၵေႃႈ ဢမ်ႇယူႇႁေပႃးၼႃႇ၊ ဢမ်ႇယူႇ။ မႃးႁေၵႂႃႇၶိုၼ်း၊ မႃးႁေလၵ်ႉပၢႆႈ၊ မႃးႁေၵႂႃႇၶိုၼ်း ၸိူင်ႉၼႆ ဢမ်ႇမီးမုၼ်ၸဝ်ႈပႃးလႂ် မႃးယူႇ မႃးၼင်ႈၵျွင်းၶဝ်လႆႈၼႃႇ။ ၵေႃႈ ၶဝ်ၵေႃႈဢမ်ႇလႆႈၸၢင်ႈလုင်းသြႃႇၵႂႃႇတူၺ်း၊ ၶဝ်ၵေႃႈဢမ်ႇလႆႈၸႂ်ႉၵႂႃႇတူၺ်း၊ တႄႇဝႃႈ ၶဝ်လၢတ်ႈၼႄလုင်းသြႃႇ ဢၼ်ၵူၼ်းဢၼ်မႃးႁွင်ႉလုင်းသြႃႇၵႂႃႇၼႆႉ မၼ်းသမ်ႉပဵၼ်ၵူၼ်းႁူႉလွင်ႈလေႃးၵၼႆႉ မၼ်းၵေႃႈၵႂႃႇလၢတ်ႈၼႄလုင်းသြႃႇဝႃႈ ႁိူၼ်းလင်ၼႆႉ ဢမ်ႇၸႂ်ႈ ၵၼ်ႇတေႃးၶႃႈ ၵျွင်းလင်ၼႆႉ ႁဵတ်းသင်လႄႈ ဢမ်ႇမီးၸဝ်ႈၵွၼ်းၵျွင်းလႃႇ၊ ႁဵတ်းသင်လႄႈ ၵျွင်းလင်ၼႆႉ မၼ်း ပိူၼ်ႈဢမ်ႇၶႂ်ႈမႃးၼင်ႈလႃႇ။ မႃး ႁဝ်းၵႂႃႇဝႆႈၽြႃး၊ ႁဝ်းၶဝ်ႈမိူဝ်းၼႂ်းၵျွင်းႁေ ဝႆႈၽြႃးႁေ ႁဝ်းၵႂႃႇတူၺ်းၸွမ်းဝၢင်းၵျွင်းႁေ တမ်းသၢင်ႇဝၢင်းႁေ ႁဝ်းၸင်ႇၵွႆႈမႃးၼႃႇ၊ ႁဝ်းၸင်ႇၵွႆႈမႃး။ ၵျွင်းၵေႃႈမႂ်ႇၶႃႈၼႃႇ၊ ၵျွင်းၵေႃႈမႂ်ႇ။ ၵေႃႈၼႆ မီးၸဝ်ႈသြႃႇႁဝ်းၼႃႇ၊ သြႃႇႁဝ်း မုၼ်ၸဝ်ႈႁဝ်းၼႆႉ ၸဝ်ႈသြႃႇႁဝ်းၼႆႉ သမ်ႉၼႄႁဝ်းဝႃႈ ၶိူဝ်းၵႂႃႇၼႆႉ ၶိူဝ်းဢမ်ႇႁၼ်သင်ႁႃႉၼႆ။ ဢမ်ႇႁၼ်သင်ၶႃႈ၊ ဝႆႈၽြႃးၶိုၼ်းဢွၵ်ႇမႃးၵူၺ်းဢႃႈ။ ၸဝ်ႈသြႃႇၼႆႉ တူဝ်ၸဝ်ႈသြႃႇၼႆႉ ယၢမ်ႈၵႂႃႇပွၵ်ႈၼိုင်ႈ။ ၸဝ်ႈသြႃႇႁဝ်း တိုၵ်ႉမီးၶႃႈ တေႃႈလဵဝ်ၼႆႉ မၼ်းၸဝ်ႈတိုၵ်ႉၼုမ်ႇၶႃႈလူး။ ၸဝ်ႈဝႃႈ ႁဝ်းၵႂႃႇၼႆႉ ၵႃးႁဝ်းၼႆႉ ဢမ်ႇဢွၵ်ႇလႆႈၵူၺ်း ၵျွင်းလင်ၼႆႉ။ ႁဝ်းၵႂႃႇတူၺ်းလၢႆလၢႆၵူၺ်းၼႃႇ။ ႁဝ်းမိူဝ်းဝႆႈၽြႃး ႁဝ်းၵေႃႈဢွၵ်ႇမႃးၶိုၼ်း ၵႃးလၢၼ်ႉ ၵႃးႁဝ်းဢၼ်ၸွတ်ႇဝႆႉၼႆႉ ဢဝ်ဢွၵ်ႇဢမ်ႇလႆႈ၊ ဢဝ်ဢွၵ်ႇဝၢင်းၵျွင်းဢမ်ႇလႆႈ။ ၶဝ်သတၢတ်ႉၵေႃႈဢမ်ႇတိတ်း၊ ဢီးႁဵတ်းၼႆၵေႃႈဢမ်ႇၵႂႃႇၼႃႇ၊ ၽွမ်ႉၵၼ်ဢီးၵေႃႈဢမ်ႇတူင်ႉၶႃႈ။ ဢမဵဝ်းၼႆႉ ပေႃးၽွမ်ႉၵၼ်ဢီးၼႆ တေမၼ်းမီးမၢၵ်ႇလေႃႉၶႃႈလူး၊ မၼ်းတေလႆႈလႅၼ်ႈၵႂႃႇတၢင်းၼႃႈ၊ လႅၼ်ႈဢီးၵေႃႈဢမ်ႇလႆႈ၊ သတၢတ်ႉၵေႃႈဢမ်ႇတိတ်း။ ၸဝ်ႈသြႃႇႁဝ်းႁဵတ်းႁိုဝ်ၼႆဝႃႈ၊ ၸဝ်ႈသြႃႇႁဝ်းႁဵတ်းႁိုဝ်၊ ၸဝ်ႈသြႃႇႁဝ်းၼႆႉ ဢဝ်ငိုၼ်းၼႆႉၵႂႃႇတၢင်းလင်ၼႆႉ၊ ဢဝ်ငိုၼ်းၵႂႃႇတၢင်းလင်ႁိုဝ်၊ ပၼ်ၵႃႈတၢင်းၵိၼ်တၢင်းယမ်ႉ၊ ပၼ်ၵႃႈၶဝ်ႈမုၼ်းၼႃႇ၊ ဢဝ်ငိုၼ်းၼႆႉၵႂႃႇသိုဝ်ႉၵိၼ်ၼႃႇ၊ ပၼ်ၵႃးၸဝ်ႈသြႃႇမိူဝ်းႁိုဝ်လႃႈ၊ ယႃႇပေဢဝ်ဝႆႉၵႃးၸဝ်ႈသြႃႇ။ ဢဝ်ငိုၼ်းၼႆႉ ပိုတ်ႇၵႂႃႇတၢင်းလင်ၸိူင်ႉၼႆၶႃႈဝႃႈ၊ ပိုတ်ႇၵႂႃႇတၢင်းလင်ၸိူင်ႉၼႆ။ ငိုၼ်းထႆးၼႆႉၶႃႈၼႃႇ၊ တင်းၶႅပ်းသဝ်း တင်းငိုၼ်းလဵၼ်ၼႆႉ ၵမ်တဵမ်မိုဝ်းလႄႈ ပိုတ်ႇၵႂႃႇတၢင်းလင် ႁေ ၸင်ႇၵွႆႈဢီးၵႃးလႆႈ ၸင်ႇၵွႆႈသတၢတ်ႉလႆႈ။ ၸဝ်ႈသြႃႇသမ်ႉၼႄႁဝ်းၶႃႈၼႆႉတႄႉ ႁဝ်းၶႃႈၵႂႃႇတူၺ်းမႃး။ ၸင်ႇဝႃႈႁဵတ်းၵျွင်းၽိတ်းၼႆႉၼႃႇ၊ ႁဵတ်းၵျွင်းၽိတ်းၵေႃႈ မုၼ်ၸဝ်ႈၵေႃႈဢမ်ႇယူႇၼႃႇ၊ မုၼ်ၸဝ်ႈၵေႃႈဢမ်ႇယူႇ၊ ဢမ်ႇမီးၽႂ်ယူႇၵမ်းလဵဝ်ဢႃႈ။ ပိူၼ်ႈၵႂႃႇၵေႃႇႁၢင်ႈမႃး ပိူၼ်ႈၵေႃႈၵႂႃႇပၢင်းမႃးၼႃႇ၊ ၽႂ်ၵေႃႈဢမ်ႇယူႇ။ ၼႆႉဢမ်ႇလိူဝ်သေၵျွင်းၼႃႇ။ တၵႃႇၵေႃႈပေႉဝႃႉ ထႃႇၼလီၼႃႇ၊ ႁိမ်းႁွမ်းၼႆႉပဵၼ်ၼႃးႁွပ်ႈမူတ်း၊ ၵူၼ်းဝၢၼ်ႈၵေႃႈ ႁိူၼ်းၶဝ်ၶႅမ်ႉၵူႈႁိူၼ်းဢႃႈၼႃႇ။ လႆႈဝႃႈ လွင်ႈယူႇလွင်ႈၵိၼ်ပိူၼ်ႈ ပၢၼ်ၵၢင်ယဝ်ႉၼႃႇ၊ ယင်းဢမ်ႇမီးၵူၼ်းယူႇ။ ၸင်ႇဝႃႈႁဵတ်းသင်ၵေႃႈ ႁႂ်ႈမႅၼ်ႈၸွမ်းလေႃးၵ၊ ပေႃးမႅၼ်ႈလေႃးၵၸင် ပုၼ်ႈတႃႇယူႇလီၵိၼ်ဝၢၼ် လမ်ႇလွင်ႈသေပိူၼ်ႈ ၼႃႇ ပုၼ်ႈတႃႇယူႇလီၵိၼ်ဝၢၼ် ႁႂ်ႈလႆႈယူႇလီၵိၼ်ဝၢၼ် ယဝ်ႉၵေႃႈ ႁႂ်ႈႁဵတ်းၵၢၼ်မၢၵ်ႈမီးၶိုၼ်ႈ ၼၼ်ႉၵေႃႈ ႁႂ်ႈမႅၼ်ႈမဵဝ်းမၼ်း ၼႃႇ ႁႂ်ႈမၼ်းမႅၼ်ႈမဵဝ်းမၼ်း။ ပေႃးမႅၼ်ႈမဵဝ်းမၼ်းၼႆ ႁိူၼ်းႁဝ်းၵေႃႈ မီးလၢပ်ႈ ၵူၼ်းၼႂ်းႁိူၼ်းၵေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁၵ်ႉၵၼ် ၽွမ်ႉၵၼ် လႄႈၵေႃႈ ယူႇလီၵိၼ်ဝၢၼ်ၵူႈၵေႃႉ။ ပေႃးမၼ်းမႅၼ်ႈမဵဝ်းမၼ်းၼႆ ၼႃႇ ၼႂ်းႁိူၼ်းၵေႃႈ ဢမ်ႇမႅၼ်ႈၵၼ် မၢင်ႁိူၼ်းၵေႃႈ ဢမ်ႇလၢတ်ႈတေႃႇၵၼ်ၵေႃႈမီးၼႃႇ ႁိူၼ်းလဵဝ်ၵၼ်ၵေႃႈမီး မၢင်ႁိူၼ်းၵေႃႈ ၵၢင်ၶိုၼ်းၼႆႉမႃး ၶွၵ်ႉၶႅၵ်ႉ ၶွၵ်ႉၶႅၵ်ႉ ၶဝ်လုၵ်ႈၽႂ်လုၵ်ႈမၼ်းၼွၼ်း မိူဝ်ႈလႅင်းမႃးၵေႃႈ ၶွၵ်ႉၶႅၵ်ႉ ၶွၵ်ႉၶႅၵ်ႉ သွတ်ႉသႅတ်ႉ သွတ်ႉသႅတ်ႉ ႁေႃႈၵႃးၵႂႃႇႁင်းၽႂ်မၼ်း ႁေႃႈလူတ်ႉၵႂႃႇႁင်းၽႂ်မၼ်း ၵႂႃႇႁဵတ်းၵၢၼ် ၸိူင်ႉၼႆၶႃႈ။ ၼႂ်းလေႃးၵ ၸင်ႇဝႃႈ ပိူၼ်ႈတူၺ်းႁိူၼ်းၼႃႇ ႁိူၼ်းၼႆႉ လူဝ်ႇတူၺ်းၶႃႈ ၼႃႇ။ ဢၼ်တီႈဢမ်ႇမႅၼ်ႈၵၼ် ဢၼ်တီႈဢမ်ႇႁၵ်ႉၵၼ် ဢၼ်တီႈဢမ်ႇထုၵ်ႇၵၼ် ဢၼ်တီႈဢမ်ႇယွမ်းၵၼ် ဢၼ်တီႈၸင်းၵၼ်ၼႂ်းၸႂ် ဢၼ်တီႈဢမ်ႇၵႄႇၼပ်ႉလူၺ်ႈၵၼ်ၼႃႇ ၸိူင်ႉဝႃႈမႃးၼႆႉၼႃႇ လွင်ႈတၢင်းမၼ်းၼႃႇ ၵမ်ႈၼမ် လႆႈႁၼ်မႅၼ်ႈ ၼွၼ်းဢဝ်ႁူဝ်ဢွၵ်ႇ ၼႃႇ။ ပေႃးဝႃႈ ၵူၼ်းၼႂ်းႁိူၼ်း မီးၵေႃႉလႂ်ၵေႃႉၼိုင်ႈ ၼွၼ်းဢဝ်ႁူဝ်ဢွၵ်ႇ ပေႃးၼႆၸိုင် တုမ်ႉတိူဝ်ႉ ၼႃႇ တိူဝ်ႉၶိူၵ်ႈ တင်းႁိူၼ်းတင်းယေး တိူဝ်ႉၶိူၵ်ႈၵူႈၵေႃႉ တုမ်ႉတိူဝ်ႉၵူႈၵေႃႉ တိူဝ်ႉၶိူၵ်ႈၵူႈၵေႃႉ တုမ်ႉတိူဝ်ႉၵူႈၵေႃႉၶႃႈ ၼႃႇ။ ၼႂ်းႁိူၼ်းၼၼ်ႉ ၵူႈၵေႃႉ ပေႃးဝႃႈမီးၵေႃႉၼိုင်ႈ ၼွၼ်းဢဝ်ႁူဝ်ဢွၵ်ႇ ပေႃးၼႆၵေႃႈ ဢဝ်ပဵၼ်ဝႃႈ ၵူၼ်းၼႂ်းႁိူၼ်းၼၼ်ႉၼႃႇ ယူႇၽႂ်ယူႇမၼ်း ဢမ်ႇမႅၼ်ႈၵၼ် ဢမ်ႇတိုင်ႇပၢင်ႇၵၼ် ဢမ်ႇဢုပ်ႇၵၼ် ဢမ်ႇၸမ်ၸႂ်ၵၼ်သေဢိတ်းၶႃႈ ၼႃႇ ဢမ်ႇၸမ်ၸႂ်ၵၼ်သေဢိတ်း။ ယွၼ်ႉဝႃႈ ၼႂ်းႁိူၼ်းၼၼ်ႉ မီးၵေႃႉလႂ်ၵေႃႉၼိုင်ႈ ၼွၼ်းဢဝ်ႁူဝ်ဢွၵ်ႇ ၼႃႇ ၼႆၵေႃႈၽိတ်း။ သမ်ႉဝႃႈ ႁိူၼ်းၼၼ်ႉ သမ်ႉၵႆႉပဵၼ်ယေႃးၵႃႇ မဵဝ်းၼိုင်ႈ မဵဝ်းၼိုင်ႈ ၼႆၵေႃႈ ၼႂ်းႁိူၼ်းၼၼ်ႉ မီးၵေႃႉလႂ်ၵေႃႉၼိုင်ႈ ၼွၼ်းဢဝ်တိၼ်ဢွၵ်ႇ ၼႆၵေႃႈ ပဵၼ်မဵဝ်းမဵဝ်းၶႃႈ။ တၢင်းပဵၼ်ၼႆႉ ဢမ်ႇႁိုင်ဢမ်ႇၼၢၼ်းပဵၼ် ဢမ်ႇႁိုင်ဢမ်ႇၼၢၼ်းပဵၼ် ႁဵတ်းၸိူင်ႉၼၼ်ၶႃႈ။ ဢဝ်တိၼ်ဢွၵ်ႇ ၸဵဝ်းတၢႆ ဢဝ်ႁူဝ်ဢွၵ်ႇ ဢမ်ႇထုၵ်ႇၵၼ်ၼႃႇၶႃႈ။ တွင်းဝႆႉၸိူင်ႉၼႆၶႃႈၼေႃႈ။ ဢဝ်တိၼ်ဢွၵ်ႇၼႆႉ ယေႃးၵႃႇၼမ် တၢင်းပဵၼ်ၼမ် ယဝ်ႉၵေႃႈ ၸဵဝ်းတၢႆ။ ဢဝ်ႁူဝ်ဢွၵ်ႇၸမ်ႉ ပၼ်ႁႃၼမ် ပျႅတ်ႉသၼႃႇၼမ် ဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ် ဢမ်ႇၽွမ်ႉၵၼ် ၼႆႉ ႁဝ်းတွင်းဝႆႉၸိူင်ႉၼႆၼေႃႈ။ ၵႂၢမ်းတႆးႁဝ်းၼႆႉ ၵွပ်ႈပိူဝ်ႈဝႃႈ လုင်းသြႃႇ ဢဝ်ၵႂၢမ်းပိူၼ်ႈၼႃႇ ႁဵဝ်းလႄႈ မႃးပိၼ်ႇပဵၼ်ၵႂၢမ်းတႆးလႄႈ လုင်းသြႃႇၵေႃႈ လႆႈဝူၼ်ႉႁဵဝ်း ၸင်ႇၵွႆႈလၢတ်ႈၼႃႇ။ ဝေႃးႁႃႇရတႆးႁဝ်း ၵႂၢမ်းတႆးႁဝ်းၼႆႉ မီးယူႇၶႃႈ ၼႂ်းမိူင်းတႆးတႄႉ။ ပေႃးဝႃႈ လုင်းသြႃႇလႆႈၽၢတ်ႇမိူင်းတႆးမႃး တႄႇမိူဝ်ႈ 1984 ၼႃႇ လုင်းသြႃႇၽၢတ်ႇမိူင်းတႆးႁဝ်းမႃး ၵေႃႈ မၢင်ၶေႃႈၼႆႉၵေႃႈ တေလေႃးၵႂၢမ်းပိူၼ်ႈၵႂႃႇ ၼႆႉၵေႃႈ ပဵၼ်ဝေႃးႁႃႇရမႂ်ႇ ၵေႃႈထွမ်ႇလၢႆလၢႆပွၵ်ႈၶႃႈၼႃႇ။ ပေႃးၵႆႉထွမ်ႇ ၵႆႉထွမ်ႇ ၵေႃႈႁူႉတီႈပွင်ႇၶႃႈ။ ပေႃးဝႃႈ လုင်းသြႃႇၼၼ်ႉ ၶႂ်ႈဝႃႈၸိူင်ႉႁိုဝ်ၼၼ်ႉ မၼ်းၶႂ်ႈမၢႆထိုင်ၸိူင်ႉႁိုဝ် မၼ်းပွင်ႇဝႃႈၸိူင်ႉႁိုဝ် မၼ်းၶႂ်ႈလၢတ်ႈၼႄၸိူင်ႉႁိုဝ်ၼႆ ပေႃးဝႃႈ သူၸဝ်ႈၵႆႉထွမ်ႇ ၵႆႉထွမ်ႇတႄႉ မၼ်းၵေႃႈတေပွင်ႇၵႂႃႇၶႃႈ ၼႆႉပွင်ႇၵႂႃႇ။ မၼ်းပဵၼ်ဝေႃးႁႃႇရ ဢၼ်မၢင်ၶေႃႈ မၢင်ၵမ်းၵေႃႈ မၼ်းပဵၼ်ဢၼ်မႂ်ႇ မၼ်းပႆႇယၢမ်ႈႁူၼၼ်ႉၼႃႇ မၼ်းပႆႇလိုၼ်းႁူႁဝ်းၼၼ်ႉၼႃႇၼေႃႈ။ လၢတ်ႈယဝ်ႉ တီႈၼွၼ်း လၢတ်ႈယဝ်ႉ ၼႃႇ ၵမ်းၼႆႉ ယူႇလီၵိၼ်ဝၢၼ်ၼေႃႈ။ ပုၼ်ႈတႃႇၵူၼ်းၵူႈၵေႃႉ ႁႂ်ႈလႆႈယူႇလီၵိၼ်ဝၢၼ်။ ဢၼ်ၼႆႉ လမ်ႇလွင်ႈၼႃႇၶႃႈ ယူႇလီၵိၼ်ဝၢၼ်ၼႆႉၼႃႇ။ ပုၼ်ႈတႃႇၵူၼ်းၵူႈၵေႃႉ ႁႂ်ႈလႆႈယူႇလီၵိၼ်ဝၢၼ်ၼၼ်ႉ သူၸဝ်ႈ မိူဝ်ႈလႂ်ၵေႃႈယဝ်ႉ တီႈလႂ်ၵေႃႈယဝ်ႉ ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ဢဝ်ၸႂ်သႂ်ႇၵႂၢမ်းၶေႃႈၼႆႉ တႄႉတႄႉဝႃႈဝႃႈလႄႈ ဝႆႉဢယေး ၼၵ်းၼၵ်းၼႃၼႃ ဝႆႉၼမ်ႉၼၵ်း ၵႂၢမ်းၶေႃႈၼႆႉ ယႃႇပေလိုမ်းလႃးလႃး။ ၶႃႈတေယွၼ်းသင်ႇႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ် သိူဝ်းသႃႇ ဢႃႇယုယိုၼ်းယၢဝ်းၵူႈၵေႃႉ။ ၼၼ်ႉၵေႃႈ ႁႂ်ႈသူၸဝ်ႈမီး ၽႃႈၵၢင်ယုင်း ၵူႈၵေႃႉၵူႈၵူၼ်းၶႃႈ။ ပေႃးတေၼွၼ်း ၵၢင်ၽႃႈၵၢင်ယုင်းၶႃႈ။ ပီႈၼွင်ႉၶႃႈ ၶဝ်ယူႇမိူင်းလၢႆးၶႃႈ ၶဝ်မႃးယူႇၸွမ်းၶႃႈ ၶဝ်ဝႃႈ ႁဝ်းဢမ်ႇၵၢင် ယုင်းၵေႃႈဢမ်ႇမီး ယဝ်ႉၵေႃႈ ပေႃးၵၢင်ၼႆ ၵိတ်ႇၵွတ်ႇၼႃႇ မႆႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးဝႃႈၶဝ်မႃးယူႇၸွမ်းၶႃႈႁိုင်ယဝ်ႉ ၶဝ်ယၢမ်ႈၵႂႃႇယဝ်ႉၶႃႈ။ ၶႃႈၵေႃႈၸႂ်ႉၶဝ်ၵၢင်တိၵ်းတိၵ်း ၵၢင်တိၵ်းတိၵ်း ပူၼ်ႉမႃး 1 ပီ ပီပၢႆ။ တေႃႈလဵဝ်ၼႆႉ ၶဝ်ဢမ်ႇတၵ်ႉသင်ဢႃႈ။ မိူဝ်ႈမႂ်ႇတႄႉ ၶဝ်ဝႃႈ မၼ်းမီးယုင်း မၼ်းၵိတ်ႇၵွတ်ႇ မၼ်းမႆႈ ၼႆၼေႃႈ ၶဝ်ၸႂ်ႈဝႃႈၸိူင်ႉၼႆ။ ၵူၺ်းၵႃႈ လုင်းသြႃႇဝႃႈ ဢမ်ႇၸႂ်ႈ၊ ၵၢင်ၽႃႈၵၢင်ယုင်းၼႆႉ မၼ်းႁႄႉၽေး ႁဵတ်းႁႂ်ႈသူၸဝ်ႈယူႇလီၵိၼ်ဝၢၼ် ႁဵတ်းႁႂ်ႈလွတ်ႈၽေး။ ပေႃးဝႃႈ မိူဝ်ႈႁဝ်းၼွၼ်းၼႆႉ ၶၢဝ်းတၢင်း 6 ၸူဝ်ႈမူင်းၼေႃႈ၊ ပေႃးႁဝ်းၼွၼ်း 9 မူင်းၼႆႉလႃႈ၊ 9 မူင်း 10 မူင်း 11 မူင်း 12 မူင်း 1 မူင်း 2 မူင်း 3 မူင်း 4 မူင်း 5 မူင်း ဢူဝ်း ၶၢဝ်းယၢမ်းၼွၼ်းႁဝ်းၼႆႉ မီး 8 ၸူဝ်ႈမူင်း။ ၼႂ်းၶၢဝ်းတၢင်း 8 ၸူဝ်ႈမူင်းၼႆႉ ႁဝ်းဢမ်ႇတူင်ႉလူး၊ လပ်းတႃၼႆႉ လပ်းတႃလႄႈ ထူၺ်ႈၸႂ် ဢမ်ႇႁူႉဝႃႈ ဢီႈသင်မႃး။ မိူဝ်ႈႁဝ်းၼွၼ်းလပ်းၼၼ်ႉ ဢီႈသင်မႃး ႁဝ်းၵေႃႈဢမ်ႇႁူႉလႆႈၼႃႇ။ မုၼ်ႈၶဝ်ႈသူပ်း ၶဝ်ႈႁူၶူႈလင်ၵေႃႈပဵၼ်လႆႈ၊ ယုင်းမႅင်း မႃးၸမ်ၵေႃႈ ၶဝ်ႈသူပ်း ၶဝ်ႈႁူၶူႈလင်ၵေႃႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လိူဝ်သေ ႁႄႉၽေးပယောၵ ဢၼ်ပိူၼ်ႈႁဵတ်းမႃး လိူဝ်သေမဵဝ်းဢၼ်တူၺ်းတႃဢမ်ႇႁၼ်ၵေႃႈ ယင်းႁႄႉမုၼ်ႈႁႄႉမႅင်းလႆႈၼႃႇ။ ပေႃးၸိူင်ႉၼၼ် ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၼွၼ်းတီႈလႂ် ၵႂႃႇတီႈလႂ် မိူဝ်ႈလႂ်ၵေႃႈယဝ်ႉ ႁႂ်ႈပႃးၽႃႈၵၢင်ယုင်း ၸပ်းတူဝ်တႃႇသေႇ။ ပေႃးဝႃႈႁဝ်းတေၵႂႃႇၼွၼ်းတီႈလႂ် ႁႂ်ႈလႆႈၼွၼ်းၼႂ်းၽႃႈၵၢင်ယုင်း။ ဢၼ်ၼႆႉ သူၸဝ်ႈတေလႆႈၽွၼ်းလီမၼ်း ဢၵျူဝ်းမၼ်း ယူႇလီၵိၼ်ဝၢၼ်ၶႃႈ။ ပေႃးပဵၼ်ယေႃးၵႃႇၵေႃႈတေႁၢႆ၊ ပေႃးပဵၼ်ယေႃးၵႃႇၵေႃႈတေႁၢႆ။ ပေႃးဝႃႈၼွၼ်းၼႂ်းၽႃႈၵၢင်ယုင်းၶႃႈၼႃႇ ႁၢႆၶႃႈ။ ပေႃးဝႃႈယႃႁႄႉၵေႃႈဢမ်ႇႁၢႆ ဢမ်ႇႁူႉလွင်ႈဢမ်ႇႁူႉတၢင်း၊ ယေႃးၵႃႇၼႆႉ ဢမ်ႇႁူႉၸၵ်းမဵဝ်းမၼ်းၼႆႉ ၼွၼ်းၼႂ်းၽႃႈၵၢင်ယုင်းၶႃႈ ၶိုၼ်းႁၢႆၶိုၼ်းၶႃႈၼႃႇ။ ပေႃးဝႃႈဢမ်ႇပႆႇပဵၼ်သင်ၼႆၵေႃႈ ၸဵမ်လွၼ်ႉၵူၼ်းလူင် ႁႂ်ႈလႆႈၽိုၵ်းဝႆႉၼႃႇ။ ပေႃးဝႃႈမိူင်းၶိုၼ်ႈယႂ်ႇ မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈသွၼ်ၵၼ် ပိူၼ်ႈလၢတ်ႈၼႄၵၼ် ၸင်ႇဝႃႈပိူၼ်ႈလႆႈၶိုၼ်ႈယႂ်ႇမႂ်ႇသုင်။ မိူင်းတႆးႁဝ်းၼႆႉ ၵႂႃႇတၢင်းလႂ်ၵေႃႈပဵၼ်ထိူၼ်ႇ ၵႂႃႇတၢင်းလႂ်ၵေႃႈပဵၼ်ႁူၺ်ႈပဵၼ်လွႆ ၵႂႃႇတၢင်းလႂ်ၵေႃႈပဵၼ်ထိူၼ်ႇပဵၼ်ပႃႇ ပဵၼ်ႁူၵ်းပဵၼ်ယုမ်း။ မိူင်းတႄႉယႂ်ႇၼႃႇ မိူင်းတႄႉၵႂၢင်ႈၼႃႇ ၵူၼ်းၼႆႉၵႄႇၼႃႇယဝ်ႉၶႃႈၼႃႇ ၵူၼ်းၼႆႉၵႄႇၼႃႇယဝ်ႉၼႃႇ။ တီႈဝၢၼ်ႈၵိူတ်ႇၶႃႈၼႆႉ ၵူႈပွၵ်ႈၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉၼႃႇ လင်ႁိူၼ်းမီးပဵၼ်ႁဵင်သွင်ႁဵင်ဝႃႈ ပိူၼ်ႈလၢတ်ႈ။ တေႃႈလဵဝ်ၼႆႉ ၵိုတ်းထႅင်ႈၼႆႉ ၵိုတ်းဢၢၼ်ႇသိပ်းမၼ်းၵူၺ်းၶႃႈၼႃႇ ၵိုတ်းဢၢၼ်ႇသိပ်းမၼ်းၵူၺ်းၶႃႈ။ ၵႂၢင်လႂ်သဵင်ႈၶႃႈလႃႇၼႃႇ ပၢႆႈၶဝ်ႈဝဵင်းၼႃႇ ပၢႆႈၶဝ်ႈဝဵင်း။ မၢင်ၵေႃႉ မၢင်ၸိူဝ်းၵေႃႈ ပၢႆႈၵႂႃႇမိူင်းထႆး၊ မၢင်ၸိူဝ်းၵေႃႈ ပၢႆႈၵႂႃႇမိူင်းၶႄႇ၊ မၢင်ၸိူဝ်းၵေႃႈ ပၢႆႈၶဝ်ႈဝဵင်း၊ ပၢႆႈၵေႃႉႁူႉၵေႃႉတၢင်းၼေႃႈ။ လႄႈ လင်ႁိူၼ်းၵေႃႈ ၵိုတ်းဢၢၼ်ႇသိပ်းမၼ်းၵူၺ်းၶႃႈ။ ၼၼ်ႉၼႃႇ ပၢႆလိူဝ်ၵိုတ်းၵႄႇ ပေႃးႁဝ်းၶႃႈဢမ်ႇမေႃႁၵ်ႉ ပၢႆးယူႇလီ ပေႃးၼႆၸိုင် ပေႃးႁဝ်းဢမ်ႇမေႃႁၵ်ႉ ပေႃးႁဝ်းယူႇၸရိူဝ်ႇၸရႃႇၼႃႇ ယေႃးၵႃႇဢၼ်မဵဝ်းတူၺ်းဢမ်ႇႁၼ်ၵေႃႈ သမ်ႉတေၵိၼ်ၵူၼ်းထႅင်ႈၼႃႇ၊ သမ်ႉတေတၢႆၸဝ်ႉ ၸဵဝ်းတၢႆ ဢသၢၵ်ႈပွတ်း ႁဵတ်းၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ယွမ်ပိင်းပေႇ ၽီလူတ်ႇလိူတ်ႈၶဝ် ယွမ်ယွမ်လိူင်လိူင် ဢမ်ႇမီးဢဵၼ်မီးႁႅင်း ႁဵတ်းၵၢၼ်ၵေႃႈဢမ်ႇလႆႈ ၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ႁဵတ်းၵၢၼ်ၵေႃႈဢမ်ႇမီးႁႅင်း ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ယေႃးၵႃႇၼင်ႇၵဝ်ႇယဝ်ႉၼႃႇ။ ပေႃးဝႃႈ ၵူၼ်းႁဝ်းၶႃႈၼႆႉ ပေႃးႁိုင် လူဝ်ႇလႆႈယူႇလီပီးသၢၼ်းၼႃႇ လူဝ်ႇလႆႈယူႇလီပီးသၢၼ်း ၵိၼ်ဝၢၼ်ၼွၼ်းလပ်း ႁႅင်းတူဝ်ႁႅင်းၸႂ်ၼႃႇ လူဝ်ႇလႆႈၵႅၼ်ႇၶႅင်။ ပေႃးႁဝ်းၶႃႈ မီးႁႅင်းၵေႃႈၵိၼ်ဝၢၼ် ပေႃးၵိၼ်ဝၢၼ်ၵေႃႈၼွၼ်းလပ်းၼႃႇ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇၽုၵ်ႇဝႆႉၵူၺ်ႈၼမ်ၼမ်ၼႃႇ ၽုၵ်ႇဝႆႉၵူၺ်ႈၼမ်ၼမ်။ တၢင်းၵိၼ်ဢၼ်လူဝ်ႇၵိၼ်ၵူႈဝၼ်း ၵၢင်ၼႂ်ၵိၼ်သွင်လုၵ်ႈ ၵၢင်ၶမ်ႈၵိၼ်သွင်လုၵ်ႈ ဢၼ်ၼႆႉဝႃႈ ၵိၼ်ၵူၺ်ႈယၢၵ်ႈၶႅင်ၼၼ်ႉၼႃႇ ၵိၼ်ၵူၺ်ႈ ၵိၼ်ၵူၺ်ႈၼႆႉၼႃႇ ပေႃးၵိၼ်ၵူၺ်ႈ ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈၼႆႉ ႁဝ်းတေ တွင်ႉၸဵပ်းၵေႃႈဢမ်ႇပဵၼ် တွင်ႉၸဵပ်းတွင်ႉၵႅၼ်ႇၵေႃႈဢမ်ႇပဵၼ် တွင်ႉသတ်ႉတွင်ႉယိင်ႈၵေႃႈဢမ်ႇပဵၼ်ၼႃႇ ယေႃးၵႃႇၼႂ်းတွင်ႉၼႂ်းသႆႈဢမ်ႇပဵၼ်ၼႃႇ ယဝ်ႉၵေႃႈ ယူႇလီၵိၼ်ဝၢၼ် မီးႁႅင်း ပဵၼ်ဢီႈယႃ ဢႃႇယုဝတ်ႉထၼ ၶႃႈၼေႃႈ။ ၵၢင်ၼႂ်လုၵ်ႉမႃး ၵိၼ်ၵူၺ်ႈသွင်လုၵ်ႈ ၵၢင်ၶမ်ႈပေႃးတေၼွၼ်း ၵိၼ်ၵူၺ်ႈသွင်လုၵ်ႈၼႃႇ သူၸဝ်ႈၵေႃႈ ၼွၼ်းလပ်းလီၼႃႇ ပေႃးၶိင်ႇၼွၼ်းၵေႃႈ ၼွၼ်းလပ်းလီၼႃႇ။ ၵူၼ်းႁဝ်းၼႆႉ ပေႃးလႆႈတႃၼွၼ်းလီ ယူႇလီၵိၼ်ဝၢၼ် ၼႃႈတႃၸိုၼ်ႈသႂ် ပေႃးလႆႈၼွၼ်းလပ်းလီၵေႃႈ သုရသတိ လွင်ႈၵႆႉ လွင်ႈႁဵတ်းၵၢၼ်ၼႆႉၵေႃႈ မီးမႃးၵမ်းလဵဝ်ၶႃႈ။ ႁဝ်းလူဝ်ႇ ပေႃးၼွၼ်းၼႆၵေႃႈ လူဝ်ႇလႆႈလပ်းလီၼႃႇ။ ပေႃးၵိၼ်ၵူၺ်ႈၼႆ လပ်းလီၼႃႇၶႃႈ။ ၵၢင်ၼႂ်ၵိၼ်သွင်လုၵ်ႈ ၵၢင်ၶမ်ႈၵိၼ်သွင်လုၵ်ႈၼႃႇ လူဝ်ႇၽုၵ်ႇဝႆႉၵူၺ်ႈၼႆႉၼႃႇ။ ဢၼ်မၢၵ်ႇမႆႉ ဢၼ်လီၵိၼ်တႃႇသေႇၼႆႉ ၵိၼ်ၵူၺ်ႈ ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈၼႃႇ ၵူၺ်ႈသုၵ်းၼႆႉၼႃႇ။ ယဝ်ႉၵေႃႈ ၵိၼ်မၢၵ်ႇၶၢမ်ၼႃႇ မၢၵ်ႇၶၢမ်ၼႆႉ ပေႃးသူၸဝ်ႈၵိၼ်မၢၵ်ႇၶၢမ် ၸဵတ်းလုၵ်ႈၼႃႇ ပဵင်းၼမ်ႉၽွၼ်းလီမၼ်းၼႃႇ ပဵင်းသူၸဝ်ႈၵႂႃႇသိုဝ်ႉၵိၼ်ပီႇယႃႇ 5 ၶူတ်ႇဢႃႉ ၵႂႃႇသိုဝ်ႉၵိၼ်ပီႇယႃႇ 5 ၶူတ်ႇၼႆႉ ၽွၼ်းလီမၼ်း ပဵင်းတၢၼ်ႇၵိၼ်မၢၵ်ႇၶၢမ် ၸဵတ်းလုၵ်ႈၼႃႇ။ မၢၵ်ႇၶၢမ်ၼႆႉ ၽွၼ်းလီမၼ်းၼမ်ၼႃႇ။ ပေႃးပဵၼ်မၢၵ်ႇမႆႉၼႂ်းထိူၼ်ႇၼႂ်းၶိူဝ်းၵေႃႈ ၵိၼ်မၢၵ်ႇၶၢမ်ၼႃႇ။ ပေႃးပဵၼ်မၢၵ်ႇမႆႉၼႂ်းသူၼ် ၵိၼ်လႆႈၵူႈမဵဝ်း ၵူၺ်းၵႃႈ ဢၼ်လူဝ်ႇၵိၼ်တႃႇသေႇတႄႉ ၵိၼ်ၵူၺ်ႈၶႃႈ။ ၵၢင်ၼႂ်ၵေႃႈၵိၼ်ၵူၺ်ႈ ၵၢင်ၶမ်ႈၵေႃႈၵိၼ်ၵူၺ်ႈၼႃႇ။ ပေႃးၵိၼ်ၵူၺ်ႈၼႆႉ သႆႈ ၼႂ်းလမ်းသႆႈ ၵႅၼ်ႇၶႅင်ၼႃႇ။ ႁဝ်းၵိၼ်သင်ၵေႃႈ ဢမ်ႇၸဵပ်းဢမ်ႇယဵၼ်း ၼႂ်းတူဝ်ၼႂ်းၶိင်း ၼႂ်းႁူင်းၶဝ်ႈ ၼႂ်းလမ်းသႆႈႁဝ်း လွတ်ႈၽေးလီ ႁဝ်းဢမ်ႇပဵၼ်ယေႃးၵႃႇသင်ၼႃႇ။ ႁဝ်းလႆႈၵိၼ်ၵူၺ်ႈ။ ၵူၺ်ႈႁွမ်ၼႆႉ ႁႅင်ႈလႄႈ ဢမ်ႇၸႂ်ႉၵိၼ်ၼႆ။ ၵူၺ်ႈႁွမ်ၼႆႉ ပေႃးၵိၼ်ၼမ်ၵေႃႈ မီးၼမ်ႉၵူဝ်သိၵျၢင်ႉၶိုၼ်ႈ။ ၵူၺ်ႈႁွမ်ၼႆႉ ၽွၼ်းလီမၼ်းမီးသင်ၼႆ ၵူၺ်ႈႁွမ်ၼႆႉ ၼိုင်ႈ ပိူၼ်ႈဢဝ်ပိူၵ်ႇမၼ်းသီၶဵဝ်ႈ ၶဵဝ်ႈၶၢဝ်ၼႆႉ။ သွင် ပေႃးၵိၼ်ၼမ်ၼႆ ၶူၼ်ႁူဝ်လီၼႃႇ။ သၢမ် ၽိဝ်ၼင်ႁၢင်ႈလီၼႃႇ။ မီးၵႃႈၼၼ်ႉၼႃႇ ဢၼ်ၶႃႈတွင်းတႄႉ ၵူၺ်ႈႁွမ်ၼႆႉ မၼ်းၼမ်။ ပေႃးပဵၼ်ၵူၺ်ႈယႃႈၶႅင်ၼႆႉ ဢလူဝ်း ၼမ်ၼႃႇ ၽွၼ်းလီမၼ်းၼမ်ၼႃႇ။ ပဵၼ်ဢီႈယႃ ဢႃႇယုဝတ်ႉထၼၶႃႈၼႃႇ ပဵၼ်ဢီႈယႃလီ။ ၵမ်းၼႆႉ မႃးတူၺ်းထႅင်ႈ ႁဝ်းယူႇမိူင်းတႆးၵေႃႈလီ ႁဝ်းယူႇမိူင်းထႆးၵေႃႈလီ ၽႃႈၸဵတ်ႉတိၼ်ၼႃႇ ၽႃႈၸဵတ်ႉတိၼ် ဢၼ်မီးၼႂ်းႁူးၽၵ်းတူၼႆႉ ဢၼ်ပိူၼ်ႈႁဵတ်းၶၢႆၼၼ်ႉ ဢၼ်လမ် ယႃႇပေသိုဝ်ႉလႃးလႃး။ ပေႃးပဵၼ်ဢၼ်လမ် ဢဝ်မႃးသႂ်ႇတီႈၽၵ်းတူၼႆႉ ပွင်ႇဝႃႈဢမ်ႇလီ ၽီႁၢႆႉၶဝ်ႈ။ ယဝ်ႉၵေႃႈ ၽၵ်းတူ ယႃႇပေတႃးသီလမ်ၼႃႇ ၽၵ်းတူ ယႃႇပေတႃးသီလမ် ဢမ်ႇလီလႃးလႃးၼႃႇ ယႃႇပေတႃးလႃးလႃး။ ယဝ်ႉၵေႃႈ ၽႅၼ်ႇၸဵတ်ႉတိၼ် ဢၼ်ႁဝ်းသိုဝ်ႉမႃးဝၢင်းဝႆႉတီႈၽၵ်းတူၼႆႉ ၵႂႃႇယဵပ်ႇတူၺ်းလႄႈ မိူၼ်ၸိူင်ႉၶူၼ်ပၢင်တၢႆးၼၼ်ႉဝႃႈ ဢူၼ်ႈႁႂ်ႈၼၼ်ႉၼႃႇ ၸိူင်ႉၼၼ်ၼႃႇ လီသိုဝ်ႉၼႃႇ ဢူၼ်ႈႁႂ်ႈၸိူင်ႉၼၼ် မိူၼ်ၸိူင်ႉၶူၼ်ပၢင်တၢႆးဝႃႈ။ ၵမ်းၼႆႉ ပေႃးႁဝ်းၵႂႃႇယဵပ်ႇတူၺ်းလႄႈ ၶႅင် မိူၼ်ၼင်ႇသဵၼ်ႈမူထိူၼ်ႇၼႆဝႃႈ ပိူၼ်ႈႁွင်ႉ ပေႃးၶႅင်မိူၼ်ၸိူင်ႉၶူၼ်မူထိူၼ်ႇၼႆႉ ယႃႇပေသိုဝ်ႉၼႃႇ။ ႁဵတ်းသင်လႄႈ သြႃႇႁဝ်းႁၢမ်ႈၸိူင်ႉၼၼ်ၼႆ မၼ်းမီးဢၼ်တိူဝ်ႉၶိူၵ်ႈၵူၼ်းၼႂ်းႁိူၼ်း ဢၼ်လမ် မဵဝ်းဢမ်ႇလီ တေၶဝ်ႈႁိူၼ်း ႁဵတ်းႁႂ်ႈၵူၼ်းၼႂ်းႁိူၼ်းၽိတ်းၵၼ်ၼႃႇ။ ယဝ်ႉၵေႃႈ ပေႃးႁဝ်းသိုဝ်ႉဢၼ်ၶႅင်တၢင်းငၢင်ႉ ဢၼ်ၵႅၼ်ႇၶႅင်မႃးဝႆႉ ပဵၼ်ၽႃႈၸဵတ်ႉတိၼ် ပေႃးၼႆ ၵူၼ်းၼႂ်းႁိူၼ်းၼႆႉ ပဵၼ်ၵူၼ်းၵီးၵေႇၵူႈၵေႃႉ ပဵၼ်ၵူၼ်းမႃႇၼယႂ်ႇၵူႈၵေႃႉ ပဵၼ်ၵူၼ်းၶႅင်ၼႃႇ ယွမ်းႁၵ်း ဢမ်ႇယွမ်းငေႃးၼႃႇဝႃႈၼႃႇ။ ၵူၼ်းၶႅင်ၼႆႉ ၵူၼ်းႁူဝ်ၶႅင်ၼႆႉ ၵူၼ်းတႆးႁဝ်းဝႃႈ ယွမ်းတၢႆၼႃႇ ယွမ်းတၢႆ ဢမ်ႇယွမ်းၵၢၼ်ႉ ယွမ်းတၢႆ ဢမ်ႇယွမ်းၵၢၼ်ႉ။ ပေႃးပဵၼ်ၵူၼ်းၶႅင်ၼႆႉၼႃႇ ၼၼ်ႉၼႃႇ ပေႃးဝႃႈၽႅၼ်ႇၸဵတ်ႉတိၼ် ပေႃးၶႅင်တၢင်းငၢင်ႉ ယႃႇပေသိုဝ်ႉမႃးဝႆႉ မၼ်းတေပဵၼ်လၢတ်ႈၵႂၢမ်းၶႅင်သႂ်ႇၵၼ် ၶႅင်ၸႂ် ၸႂ်ၼႆႉၵေႃႈၶႅင်ၼႃႇ သူပ်းၵေႃႈၶႅင်ၼႃႇ။ ပိူၼ်ႈဝႃႈ ဢၢင်ႈၵေႃႈ ပၢၵ်ႇၸႃႉသဵင်ၸၢင်ၼႆဢေႃႈ။ ပေႃးသူပ်းၶႅင်ၼႆႉၼႃႇ မၼ်းလၢတ်ႈတေႃႇၽႂ်ၵေႃႈ မၼ်းတေဢမ်ႇပၼ် လၢတ်ႈတေႃႇႁဝ်းၼင်ႇၵၼ်ၵေႃႈဢမ်ႇပၼ်။ ၵွပ်ႈပိူဝ်ႈဝႃႈ ၽႅၼ်ႇၸဵတ်ႉတိၼ် တီႈၼႃႈႁိူၼ်းၼၼ်ႉ ပဵၼ်ဢၼ်ၶႅင်။ ပေႃးၵူၼ်းၼႆႉ ပေႃးမႃးယဵပ်ႇသႂ်ႇၼႆၵေႃႈ တင်ႈတႄႇၼၼ်ႉ ထၢတ်ႈၸႂ်ၼႆႉ ၶႅင်ၵႂႃႇပႅတ်ႈတင်းမူတ်းဢႃႉၼႃႇ။ မၼ်းမီး မၼ်းတိုၵ်ႉၶိူၵ်ႈ တူဝ်ၵူၼ်းၵူႈၵေႃႉ ဢၼ်ၶဝ်ႈမႃးၼႂ်းႁိူၼ်းၼႃႇ။ ပေႃးၵႂၢမ်းထႆးဝႃႈ မၼ်းမီးၽူၼ်တေႃႇၵူၼ်းဢၼ်မႃးယဵပ်ႇသႂ်ႇၼၼ်ႉၵူႈၵေႃႉၼႃႇ ပေႃးၵႂၢမ်းထႆးဝႃႈၼႃႇ။ တႄႇဝႃႈ တႆးႁဝ်းတႄႉဝႃႈ တိုၵ်ႉၶိူၵ်ႈၵူၼ်းဢၼ်မႃးယဵပ်ႇသႂ်ႇၵူႈၵေႃႉ။ ပေႃးႁဝ်းတေသိုဝ်ႉၽႅၼ်ႇၸဵတ်ႉတိၼ်ဝႆႉၼႃႈႁိူၼ်းၼႆၵေႃႈ ယဵပ်ႇတူၺ်း ႁႂ်ႈမၼ်းဢူၼ်ႈၼူၼ်း မိူၼ်ၼင်ႇၶူၼ်ပၢင်တၢႆးၼႃႇ။ ပေႃးၸိူင်ႉၼၼ်တႄႉ ပေႃးႁဝ်းဢဝ်ဝႆႉၼႃႈႁိူၼ်း ပေႃးပိူၼ်ႈၶဝ်ႈမႃးယဵပ်ႇၼႆၵေႃႈ ပိူၼ်ႈၵေႃႈလႆႈဢုပ်ႇႁဝ်းလီလီ ပိူၼ်ႈၵေႃႈတေလၢတ်ႈတေႃႇႁဝ်းလီလီ ၵူၼ်းၼႂ်းႁိူၼ်းၵေႃႈတေလၢတ်ႈတေႃႇၶဝ်လီလီ ၵူၼ်းၼႂ်းႁိူၼ်းတေၵပ်းသိုပ်ႇၶဝ်လီလီ ၵူၼ်းၼႂ်းႁိူၼ်းတေႃႇၵူၼ်းၼႂ်းႁိူၼ်းၵေႃႈ တေၵပ်းသိုပ်ႇၵၼ်လီလီ တေဢုပ်ႇၵၼ်လီလီငၢမ်းငၢမ်း။ ၵွပ်ႈပိူဝ်ႈဝႃႈ မၼ်း ဢၼ်ၽႅၼ်ႇၸဵတ်ႉတိၼ်တီႈၶဝ်ႈႁိူၼ်းၼၼ်ႉ မၼ်းပဵၼ်ဢၼ်ဢူၼ်ႈဝႆႉၼႃႇ။ ဢၼ်ၼႆႉၵေႃႈ မီးၽူၼ်တေႃႇၵူၼ်းၼႂ်းႁိူၼ်းၵူႈၵေႃႉၼႃႇ။ ပေႃးၵႂၢမ်းတႆးဝႃႈ တိူဝ်ႉၶိူၵ်ႈ တေႃႇၵူၼ်းဢၼ်ၼႂ်းႁိူၼ်းလင်ၼၼ်ႉ ၵူႈၵေႃႉၶႃႈၼႃႇ။ ထႅင်ႈၶေႃႈၼိုင်ႈၵမ်းၼႆႉ ၽၵ်းတူဢၼ်တေၶဝ်ႈထၢင်ၶီႈၼႃႇ ၽၵ်းတူဢၼ်တေၶဝ်ႈႁွင်ႈၼမ်ႉၼႆႉ ၵမ်ႈၼမ်ၼမ်ၼႃႇ ၵမ်ႈၼမ်ၼမ် လႆႈႁၼ်မႅၼ်ႈ ၵူၼ်းမၢင်ၵေႃႉ ဢဝ်ၽေးတၢတ်ႈမႄႈမႃးၵေႃႇ ဢဝ်မၢၵ်ႇဢုတ်ႇမႃးၵေႃႇ ႁဵတ်းသင်လႄႈၵေႃႇလႃႇၼႆ ၶဝ်ၵူဝ်ၼမ်ႉ ဢၼ်ၼႂ်းႁွင်ႈၼမ်ႉၼၼ်ႉ ဢိူင်ႇၶဝ်ႈမႃးၼႂ်းႁိူၼ်းၼႆဝႃႈ ၶဝ်လၢတ်ႈၸိူင်ႉၼၼ်။ ႁိူၼ်းလႂ်ႁဵတ်းၸိူင်ႉၼၼ်ၼႆႉ ၼိုင်ႈယူႇၼိုင်ႈၽၢၼ်ၶႃႈ ၼိုင်ႈယူႇၼိုင်ႈၽၢၼ် ၼိုင်ႈႁိုင်ၼိုင်ႈၽၢၼ် ၼိုင်ႈႁိုင်ၼိုင်ႈၽၢၼ်ၶႃႈ။ ၽၢၼ်တႄႉတႄႉ မီးတႄႉၽၢၼ်လူင်းဢႃႉ မၼ်းမၢၵ်ႈမီးၶိုၼ်ႈတႄႉ မၼ်းမၢၵ်ႈမီးလႄႈ ၵွပ်ႈပိူဝ်ႈဝႃႈ တၢင်းၶဝ်ႈႁွင်ႈၼမ်ႉၶဝ် ဢဝ်ၽေးတၢတ်ႈမႄႈ ဢဝ်မၢၵ်ႇဢုတ်ႇမႃးႁဵတ်းပဵၼ်သၼ်ၼႃႇ ပဵၼ်သၼ် ႁႄႉၼမ်ႉပႆၼႃႇ။ မၼ်းပွင်ႇဝႃႈ ၼမ်ႉၼႆႉ ပေႃးလုၵ်ႉတီႈၼႃႈႁိူၼ်း လႆၶဝ်ႈမႃးၼႂ်းႁိူၼ်း မၼ်းဢမ်ႇၸၢင်ႈလႆၶဝ်ႈႁွင်ႈၼမ်ႉၶႃႈ ဢမ်ႇၸၢင်ႈလႆၶဝ်ႈဢႃႉ။ သုင်ဢိတ်းၼႆႉၵေႃႈ ဢမ်ႇၸၢင်ႈလႆၶဝ်ႈ။ ၼမ်ႉၼႆႉ တေၵႂႃႇတၢင်းလႂ်ၼႆႉ ၵႂႃႇတၢင်ႇတၢင်းပႅတ်ႈၼႆႉ မၼ်းဢမ်ႇၶဝ်ႈလႆႈတီႈႁူဝ်ၸႂ်မၼ်းၼႃႇ။ ၵူၼ်းၼႆႉၼႃႇ ပေႃးၵိၼ်ဢီႈသင်ၼႆၼႆႉ ႁဝ်းၵိၼ်ဢႃႁၢၼ်ၵူႈမဵဝ်းၵူႈမဵဝ်းၼႆႉ ၼႂ်းထူင်ၶဝ်ႈၼၼ်ႉ မၼ်းတေလုတ်ႇဢဝ်ဝီႇတႃႇမိၼ်ႇၼႆႉ ၶိုၼ်းသူင်ႇမႃးတီႈႁူဝ်ၸႂ်။ ႁူဝ်ၸႂ်ၼႆႉ ၶိုၼ်းသူင်ႇၵႂႃႇတီႈပွတ်ႇ တီႈတပ်း တီႈလိူတ်ႈ ၵူႈသဵၼ်ႈသဵၼ်ႈ ၶိုၼ်ႈမိူဝ်းတီႈဢွၵ်းဢေႃ ၶိုၼ်းသူင်ႇၵႂႃႇၸွမ်းတူဝ်ၶိင်းႁဝ်း ၵူႈသဵၼ်ႈသဵၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တႅၵ်ႈဝႃႈ ႁူဝ်ၸႂ်ၼႆႉ ပဵၼ်တီႈသူင်ႇလိူတ်ႈၵႂႃႇတင်းတူဝ်ဢႃႉ။ ႁူဝ်ၸႂ်ၼႆႉ သူင်ႇလိူတ်ႈ သူင်ႇသဵၼ်ႈလိူတ်ႈၵႂႃႇႁွတ်ႈ သဵၼ်ႈလိူတ်ႈလူင် သဵၼ်ႈလိူတ်ႈဢွၼ်ႇ ၵူႈသဵၼ်ႈသဵၼ်ႈ။ ႁူဝ်ၸႂ်ၼႆႉ ဢယေးယႂ်ႇ။ ႁိူၼ်းၼိုင်ႈလင်ၵေႃႈ ပေႃးဝႃႈထၢင်ၶီႈၼၼ်ႉ သမ်ႉမီးႁဵတ်းပဵၼ်သၼ်ဝႆႉႁေ တၢင်းၶဝ်ႈၽၵ်းတူ ႁဵတ်းပဵၼ်သၼ်ဝႆႉ ပဵၼ်မၢၵ်ႇဢုတ်ႇၵေႃႈလီ ၽေးတၢတ်ႈမႄႈၵေႃႈလီ ပေႃးႁဵတ်းဝႆႉၸိူင်ႉၼၼ်ၼႆ မၼ်းၵေႃႈ ၼမ်ႉဢၼ်လုၵ်ႉတီႈၼႃႈႁိူၼ်းၼႆႉ လႆၵႂႃႇၼႆႉ မၼ်းၵႂႃႇလူင်းၼႂ်းထၢင်ၶီႈလႄႈ မႅၼ်ႈဢိတ်းၵေႃႈဢမ်ႇလႆႈ သုင်ဢိတ်းၵေႃႈဢမ်ႇလႆႈ သဵၼ်ႈလဵဝ်ၵေႃႈဢမ်ႇလႆႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၵွႆႈႁိုင် ၵွႆႈၽၢၼ် ၵွႆႈႁိုင် ၵွႆႈၽၢၼ် ၼိုင်ႈႁိုင်ၼိုင်ႈၽၢၼ် ၼိုင်ႈႁိုင်ၼိုင်ႈၽၢၼ် ယူႇၵႂႃႇၸိူင်ႉၼၼ်ၼႃႇ။ ပေႃးဝႃႈႁိူၼ်း ၼိုင်ႈယူႇၼိုင်ႈမီး ၼိုင်ႈယူႇၼိုင်ႈမီး ယူႇႁိုင်ဢဝ်ပဵၼ်သထေးမႃးတိၵ်းတိၵ်း မီးၶိုၼ်ႈမႃးတိၵ်းတိၵ်းၵေႃႈ လူဝ်ႇႁဵတ်းႁႂ်ႈမႅၼ်ႈမဵဝ်းမၼ်းၼႃႇ။ တင်ႈတႄႇဢဝ်ၽၵ်းတူလူင်ၼႃႇ ၶဝ်ႈမႃး ၽၵ်းတူလူင်ၵေႃႈ မီးတိၼ်ၽၵ်းတူႁေ လႄႈၵေႃႈ ၶဝ်ႈမႃးၼႂ်းပိုၼ်ႉႁိူၼ်းၵေႃႈ ပဵင်းၵၼ်လီလီ လႄႈၵေႃႈ ၼႂ်းသွင် ၵေႃႈႁတ်းၼႂ်းထၢင်ႁွင်ႈၼမ်ႉ ၵေႃႈ ႁွင်ႈၼမ်ႉၵေႃႈ တႅမ်ႇလူင်းၼႃႇ။ ပေႃးတႅမ်ႇလူင်းၵေႃႈ ၽၵ်းတူၵေႃႈ ဝၢႆႇတၢင်းၶၢင်ႈၼႃႇ ႁႄႉၵေႃႈ တႅမ်ႇၵႂႃႇႁတ်းထႅင်ႈသွင်ၽႆး သွင်ၽႆးၵေႃႈ တႅမ်ႇလူင်းထႅင်ႈၼႃႇ။ ပေႃးၸိူင်ႉၼၼ် ၸင်ႇၵွႆႈ လၵ်ႉၶၼႃႇ ၽၢင်ႁၢင်ႈ ဢၼ်မႅၼ်ႈမဵဝ်းမၼ်း။ ပေႃးမႅၼ်ႈမဵဝ်းမၼ်းၵေႃႈ ၵူၼ်းၼႂ်းႁိူၼ်းၼႆႉ ၵူၼ်းၵူႈၵေႃႉ ၵၢမ်ႇလီၵူႈၵေႃႉ ၵူၼ်းၵူႈၵေႃႉ မီးၵၢမ်ႇၵူႈၵေႃႉ မီးၺၢၼ်ႇၵူႈၵေႃႉ မီးၵၢမ်ႇမီးၺၢၼ်ႇၵူႈၵေႃႉ ၵူၼ်းႁဝ်းၼႆႉၼႃႇ ၵၢမ်ႇလီၵူႈၵေႃႉ ၸင်ႇၵွႆႈပဵၼ်ၵူၼ်း မီးၵၢမ်ႇမီးၺၢၼ်ႇ ၵၢမ်ႇႁင်းၽႂ်ႁင်းမၼ်း ႁႃႁင်းၽႂ်ႁင်းမၼ်း ႁႃၵၢၼ် ႁႃငိုၼ်း ႁႃၶမ်း ႁဵတ်းၵၢၼ်ႁဵတ်းငၢၼ်းၼႆႉ ႁဵတ်းယူႇႁင်းၽႂ်ႁင်းမၼ်းၼႃႇ။ ပေႃးၸိူင်ႉၼၼ်ၵေႃႈ မၼ်းၵေႃႈတေမၢၵ်ႈမီးလႆႈၵူႈၵေႃႉ ဢွင်ႇမၢၼ်လႆႈၵူႈၵေႃႉၼၼ်ႉၼႃႇၶႃႈၼေႃႈ။ ထႅင်ႈမဵဝ်းၼိုင်ႈ ႁဝ်းတေတူၺ်း ၶိူင်ႈၸႂ်ႉၶူဝ်းတိုဝ်းၼႃႇ ၶိူင်ႈၸႂ်ႉၶူဝ်းတိုဝ်း ၼႂ်းႁိူၼ်းၼႂ်းယေး ၼႃႇလီႇႁႃႉ ဝၢၼ်ႇႁႃႉ ၸေႃႉႁႃႉ မေႃႈႁႃႉ ၽလႃးႁႃႉ မွၵ်ႇမေႃႈၼမ်ႉႁႃႉ ၶူဝ်းၼုင်ႈ ၶူဝ်းဝႆ ၶူဝ်းၸႂ်ႉ ၶူဝ်းတိုဝ်းႁႃႉ ၸိူဝ်းၼႆႉ ဢၼ်လႂ်တီႈမၼ်း မီးႁွႆးပွင်ႇ မီးႁွႆးၸၢတ်ႈ မီးဢၼ်လႅဝ် မီးဢၼ်လူႉ မီးဢၼ်ၶွၼ်း ပေႃးၼႆ ႁႂ်ႈၵဵပ်းဢဝ်ၵႂႃႇပႅတ်ႈသဵင်ႈသဵင်ႈၼႃႇ ၵဵပ်းဢဝ်ၵႂႃႇပႅတ်ႈသဵင်ႈသဵင်ႈ ယႃႇပေဝႆႉၼႂ်းႁိူၼ်းလႃးလႃး။ ၼႃႇ ယႃႇပေဝႆႉၼႂ်းႁိူၼ်းလႃးလႃး။ ပေႃးဝႆႉၼႆ မၼ်းပိၵ်ႉလၢပ်ႈၼႃႇ။ ပေႃးပိၵ်ႉလၢပ်ႈၼႆ သမ်ႉပဵၼ်ၸိူင်ႉႁိုဝ်ၼႆ မိူင်းႁဝ်းၶႃႈယူႇၼႆႉ တီႈၼႆႈၼႆႉ ပိူၼ်ႈလူဝ်ႇမီးလၢပ်ႈ။ ဝၼ်းထီႉ 1 ၵေႃႈလူဝ်ႇမီးလၢပ်ႈ၊ ဝၼ်းထီႉ 16 ၵေႃႈလူဝ်ႇမီးလၢပ်ႈ ၼၼ်ႉၼႃႇ ပိူၼ်ႈႁွင်ႉဝႃႈလၢပ်ႈ။ ယဝ်ႉၵေႃႈ လၢပ်ႈမၼ်းႁႃၵိၼ်ၵူႈဝၼ်းၵူႈဝၼ်း လူဝ်ႇၵႃႉၶၢႆ လူဝ်ႇၶၢႆလီ လူဝ်ႇၵႂႃႇႁႃငိုၼ်း ႁဵတ်းၵၢၼ်ၼႃႇ လူဝ်ႇလႆႈငိုၼ်း ၼႆႉၵေႃႈ ပိူၼ်ႈႁွင်ႉလၢပ်ႈၼႃႇ။ လၢပ်ႈသပ်ႉပၵႃႇၼႆႉ မၼ်းလူဝ်ႇၵူႈဝၼ်း လူဝ်ႇၵူႈၶိင်ႇ လူဝ်ႇၵူႈယၢမ်း။ ႁဝ်းၶႃႈလူဝ်ႇမီးလၢပ်ႈၼႆႉ ႁဝ်းၶႃႈလူဝ်ႇတူၺ်း တီႈၼႂ်းႁိူၼ်းႁဝ်း မဵဝ်းလႂ်ပဵၼ်ဢၼ်လႅဝ် ဢၼ်ၸတ်း မဵဝ်းလႂ်ဢၼ်ပဵၼ်မီးႁွႆး ၵဵပ်းပႅတ်ႈသဵင်ႈသဵင်ႈ ယႃႇပေဝႆႉၼႂ်းႁိူၼ်းၼႃႇ။ ပေႃးဝႃႈၼႂ်းႁိူၼ်းႁဝ်းၵေႃႈ တူၺ်းၶႅမ်ႉမႃး ၵူႈၸွၵ်းၵူႈၸဵင်ႇ ဢၼ်ၸတ်းဢၼ်လႅဝ်ဢမ်ႇမီးၼႃႇ။ လႄႈၵေႃႈ တူၺ်းတၢင်းၼွၵ်ႈ တူၺ်းၼွၵ်ႈႁိူၼ်း ပေႃးမီးဢၼ်မဵဝ်းလႂ် ဢၼ်တိင်ႇလႅမ်လႅမ်ႁေၵေႃႈ ၸီႉမႃးသႂ်ႇႁိူၼ်းပႃးၼႆ ႁဝ်းၵေႃႈလူဝ်ႇႁႃဢၼ်ႁႄႉမၼ်း ဢၼ်ႁႄႉမၼ်း သိုဝ်ႉမၢၵ်ႇၼမ်ႉတဝ်ႈ မိူဝ်းတမ်းဝႆႉႁူဝ်ပၵ်းတူ ပုၼ်ႈတႃႇတေႁႄႉၼႃႇ။ ပေႃးႁဝ်းတေတမ်းမၢၵ်ႇၼမ်ႉတဝ်ႈ ႁဝ်းၵေႃႈဝႃႈ ႁိူၼ်းႁဝ်းတၢင်းၼႆႉတၢင်းၼႆႉ မၼ်းမီးဢၼ်လႅမ်လႅမ် ၸီႉမႃး ႁႂ်ႈမၢၵ်ႇၼမ်ႉတဝ်ႈၼႆႉ ႁႄႉပၼ်သေၵမ်း။ ပဵၼ်ၽေးဢၼ်လုၵ်ႉတၢင်းၼွၵ်ႈမႃး ယႃႇႁႂ်ႈၶဝ်ႈႁိူၼ်းလႆႈ၊ ႁႂ်ႈမၢၵ်ႇၼမ်ႉတဝ်ႈၼႆႉ ႁႄႉပႅတ်ႈၽေး ဢၼ်တီႈဢမ်ႇလီတင်းသဵင်ႈသေၵမ်း။ လၢတ်ႈမၢၵ်ႇၼမ်ႉတဝ်ႈႁေၵေႃႈ တမ်းဝႆႉႁူဝ်ပၵ်းတူ။ တမ်းမၢၵ်ႇၼမ်ႉတဝ်ႈၵေႃႈလႆႈ၊ ဢမ်ႇၼၼ်ၵေႃႈ သိုဝ်ႉဢၢင်းတိတ်းပၵ်းတူ ဢၼ်တီႈပေႃႈသြႃႇႁဵတ်းၼႆႉ မိူဝ်းတိတ်းၵေႃႈလႆႈၼႃႇ။ မၢၵ်ႇၼမ်ႉတဝ်ႈၵေႃႈမီး၊ ဢၢင်းၵေႃႈမီးၼႃႇ ဢၼ်ႁႄႉမၼ်း။ ပေႃးဝႃႈမီးဢၼ်လႅမ်လႅမ် တႅင်းမႃးသိုဝ်ႈႁိူၼ်းၼႃႇ။ မဵဝ်းလႅမ်ၼႆႉ ဢမ်ႇလီသေမဵဝ်း။ ပေႃးလုၵ်ႉတၢင်ႇၽၢႆႇတႅင်းမႃး ႁဝ်းလူဝ်ႇႁႃဢၼ်ႁႄႉ။ ဢၼ်ၼွၵ်ႈႁိူၼ်းၼႆႉ ႁဝ်းဢမ်ႇၸၢင်ႈၵႂႃႇယႃႉ ႁဝ်းဢမ်ႇၸၢင်ႈၵႂႃႇမႄးၼႃႇ၊ ႁဝ်းလူဝ်ႇလႆႈႁႃဢၼ်ႁႄႉၵင်ႈၼႃႇ၊ လူဝ်ႇလႆႈႁႄႉၵင်ႈဝႆႉ။ ပေႃးၼႂ်းႁိူၼ်းၼႆႉ ႁဝ်းမႄးၸိူင်ႉႁိုဝ်ၵေႃႈလႆႈ၊ ႁဝ်းၶၢႆႉၸိူင်ႉႁိုဝ် ႁဝ်းမႄးၸိူင်ႉႁိုဝ် လႆႈၵူႈမဵဝ်း ပေႃးၼႂ်းႁိူၼ်း။ ၵူၺ်းၵႃႈ ပေႃးၼွၵ်ႈႁိူၼ်းၸမ်ႉၼႃႇ၊ ပေႃးၼွၵ်ႈႁိူၼ်းၸမ်ႉ လူဝ်ႇလႆႈႁႃဢၼ်ႁႄႉမၼ်း၊ လူဝ်ႇႁႄႉၵင်ႈဢဝ်ၼႃႇ။ ပေႃးႁႄႉၵင်ႈ မၼ်းၵေႃႈလွတ်ႈၽေးလႆႈ။ ၼႂ်းႁိူၼ်း ပေႃးလုမ်းလႃး မၼ်းၵေႃႈလီလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းလူဝ်ႇတူၺ်းတၢင်းၼွၵ်ႈႁိူၼ်း တူၺ်းတၢင်းၼႂ်းႁိူၼ်းၼႃႇ၊ တူၺ်းတၢင်းၼွၵ်ႈႁိူၼ်း တူၺ်းတၢင်းၼႂ်းႁိူၼ်း။ ႁႂ်ႈမီးတၢင်းၶတ်းၸႂ်ၼႃႇ၊ ႁႂ်ႈမီးတၢင်းၶတ်းၸႂ် ၵူႈပၢႆးပၢႆး။ ပေႃးႁဝ်းမီးတၢင်းၶတ်းၸႂ် ႁူႉယဝ်ႉ ႁဝ်းတေႁူႉထႅင်ႈၼႃႇ၊ ႁူႉယဝ်ႉ ႁဝ်းတေႁူႉထႅင်ႈ။ တၢင်းႁူႉၼႆႉ မၼ်းလူဝ်ႇႁူႉၵူႈမဵဝ်းမဵဝ်းၼႃႇ၊ လူဝ်ႇႁူႉၼမ်ၼမ် ႁႃတိၵ်းတိၵ်း။ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ယွၼ်ႉပိူၼ်ႈႁူႉၼမ်ၼႃႇ။ ဢၼ်ပိူၼ်ႈဢမ်ႇႁူႉ ပိူၼ်ႈၵေႃႈႁဵၼ်းႁူႉတိၵ်းတိၵ်းၼႃႇ။ ပေႃးႁဵၼ်းႁူႉတိၵ်းတိၵ်း ႁဵတ်းႁိုဝ်ယူႇ လၢႆးယူႇလၢႆးၵိၼ် ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ဢၼ်ပိူၼ်ႈမၢၵ်ႈမီး ဢၼ်ပိူၼ်ႈယူႇလီဢသၢၵ်ႈယၢဝ်း လွင်ႈယူႇလွင်ႈၵိၼ် ပိူၼ်ႈႁဵတ်းၸိူင်ႉႁိုဝ် လွင်ႈယူႇလွင်ႈသဝ်း ပိူၼ်ႈႁဵတ်းၸိူင်ႉႁိုဝ် ၵူႈလွင်ႈလွင်ႈ ႁဝ်းၵေႃႈလူဝ်ႇၶတ်းၸႂ် လဵပ်ႈႁဵၼ်းၼႃႇ ႁႂ်ႈလႆႈႁူႉတိၵ်းတိၵ်း။ ႁူႉယဝ်ႉ ႁႂ်ႈႁူႉထႅင်ႈၼႃႇ၊ မေႃယဝ်ႉ ႁႂ်ႈမေႃထႅင်ႈ၊ လၵ်းယဝ်ႉ ႁႂ်ႈလၵ်းထႅင်ႈ၊ မၢၵ်ႈမီးယဝ်ႉ ႁႂ်ႈမၢၵ်ႈမီးထႅင်ႈ ၼႃႇၶႃႈၼေႃႈ။ လီယဝ်ႉ ႁႂ်ႈလီထႅင်ႈၼၼ်ႉၼႃႇၼေႃႈ။ မိူဝ်ႈၼႆႉ ဢုပ်ႇလွင်ႈႁိူၼ်းယေး လၢႆလွင်ႈ လၢႆမဵဝ်းၼေႃႈ။ ၶႅမ်ႉလႅပ်ႈဢဝ်ၵႂႃႇၵႃႈၼႆႉၼိုင်ႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈ သြႃႇမိူင်းလီ ယူႇတီႈမိူင်းၵဵင်းမႆႇၶႃႈ။ ပေႃးဝႃႈၶႂ်ႈထၢမ်မႃးၼႆၵေႃႈ ၵပ်းသိုပ်ႇၽူင်းထၢမ်မႃးလႆႈၶႃႈၼႃႇ။ ၶႂ်ႈလၢတ်ႈတေႃႇၶႃႈၵေႃႈ လၢတ်ႈတေႃႇလႆႈယူႇ။ ၵေႃႈ ၶႃႈၵေႃႈ ယွၼ်းလိုဝ်ႈၵၼ်ၼႆၵွၼ်ႇ ပုၼ်ႈတႃႇတေႃႈလဵဝ်ၼႆႉၼႃႇ။ ပေႃးဝႃႈတၼ်းၵၢင်ၶမ်ႈၵေႃႈ ၵွႆႈဢတ်းထႅင်ႈ ၵွႆႈလၢႆႉသူတ်းထႅင်ႈ ႁဵတ်းၼႆၼေႃႈ။ တွင်ႈၵွႆႈလၢတ်ႈတေႃႇၵၼ်ထႅင်ႈ ၵႂႃႇတူၺ်းၶေႃႈမုၼ်း ၵႂႃႇႁႃၶေႃႈမုၼ်း လဵပ်ႈႁဵၼ်းၶေႃႈမုၼ်း လေႉလႃႇၶေႃႈမုၼ်း ၵဵပ်းၸူႉၶေႃႈမုၼ်း ယဝ်ႉၵေႃႈ ပေႃးဢၼ်လႂ်လူဝ်ႇလႆႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ်ၼႆ ၶႃႈၵေႃႈတေႁႃမႃးထႅင်ႈ မႃးလၢတ်ႈထႅင်ႈ။ ၶႅၼ်းတေႃႈ ပေႃႈမႄႈပီႈၼွင်ႉၶဝ် ပေႃးၵျိူၵ်ႈဢၼ်ၶႃႈလၢတ်ႈၼႆၵေႃႈ ၵူတ်းထုၵ်ႇၸႂ် ၵူတ်းသျႄး သူင်ႇပၼ်တႆးၵေႃႉၼမ်ၼမ် ႁႂ်ႈလႆႈႁူႉၼမ်ၼမ်။ ပေႃးပိူၼ်ႈလႆႈႁူႉၼမ်ၼမ် ႁဝ်းတေမီးတႆးၵေႃႉၼမ်ၼမ်။ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင် ႁဝ်းလူဝ်ႇမီးတႆးၵေႃႉၼမ်ၼမ်ၼႃႇ။ ပေႃးဢမ်ႇမီးတႆးၵေႃႉ မၼ်းဢမ်ႇၸၢင်ႈၶိုၼ်ႈယႂ်ႇလႆႈၼႃႇ။ ပေႃးဢမ်ႇမီးတႆးၵေႃႉၼႆ ဢမ်ႇၶိုၼ်ႈယႂ်ႇလႆႈ။ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ဢၼ်ပိူၼ်ႈဝႃႈၼၼ်ႉၼႃႇ ၼႃႇ။ ႁဝ်းလူဝ်ႇမီးတႆးၵေႃႉၼမ်ၼမ်။ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ။ လေႃႉၼႆႉ ပေႃးဢမ်ႇမီးမၢၵ်ႇ မၼ်းၵႂႃႇဢမ်ႇလႆႈၼႃႇ။ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇၼႃႇ၊ ၵွပ်ႈပိူဝ်ႈလူဝ်ႇမီးတႆးၵေႃႉၼမ်ၼမ်။ ပေႃးၵႂၢမ်းၶႄႇၼႆႉ ပိူၼ်ႈဝႃႈ ၵူၼ်းဢမ်ႇမီးၵေႃႉ မိူၼ်ၵႆႇဢမ်ႇမီးၶူၼ် ၼႆဝႃႈ။ ၵူၼ်းဢမ်ႇမီးတႆးၵေႃႉၼႆႉ မိူၼ်ၵႆႇဢမ်ႇမီးၶူၼ် ၼႆဝႃႈ ၵႂၢမ်းၶႄႇဝႃႈၼၼ်။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းဢမ်ႇဝိၼ်လႆႈၼႃႇ။ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ မၼ်းဢမ်ႇၶိုၼ်ႈယႂ်ႇလႆႈၼႃႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇၵႂၢင်ႈၼေႃႈ၊ မၼ်းဢမ်ႇၵႂၢင်ႈၼႃႇ။ ႁဝ်းလူဝ်ႇၵႂၢင်ႈၶႂၢင်ၼႃႇ၊ ႁဝ်းလူဝ်ႇပဵၼ်ၵူၼ်းၸႂ်ယဵၼ်ၸႂ်ယၢဝ်း၊ မေႃႁၵ်ႉၵၼ် မေႃၸွႆႈၵၼ်ၼႃႇ၊ မေႃၵပ်းသိုပ်ႇၵၼ် ႁႃတၢင်းႁူႉ ဢၼ်ပိူၼ်ႈႁူႉ မၢင်မဵဝ်း ႁဝ်းၵေႃႈဢမ်ႇႁူႉ၊ ဢၼ်ႁဝ်းႁူႉ ပိူၼ်ႈၵေႃႈဢမ်ႇႁူႉ ၵေႃႈတေမီး လႅၵ်ႈလၢႆႈတၢင်းႁူႉၵၼ် ၸွႆႈထႅမ် ပိၼ်ႇပၢႆႇလႅၵ်ႈလၢႆႈၵၼ် ႁႂ်ႈပႃးၵၼ်ၶိုၼ်ႈယႂ်ႇမႂ်ႇသုင် ၵူႈၽၢႆႇၽၢႆႇ ၵူႈပၢႆးပၢႆး ၸိူင်ႉၼၼ်ၶႃႈ။ ဢေႃႈ ယွၼ်းသူးႁႂ်ႈ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈၼႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ၵၢင်ႉ လႄႈ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁၵ်ႉၵၼ် ၽွမ်ႉၵၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။